မူတ်းယႃႉၶၢၼ်း ၵၢၼ်မူတ်းယႃႉလိုဝ်း ငိုၼ်းႁႅင်ႈယႃႉၵိုတ်း ငိုၼ်းယိုတ်းယႃႉငဝ်း ငိုၼ်းဢၼ်ပိူၼ်ႈၵူႈၵႂႃႇ ယႃႇထၢင်ႇတေဢွၵ်ႇႁၢင် ငိုၼ်းဢမ်ႇတူင်ႉ ငိုၼ်းတၢႆ ငိုၼ်းပႅတ်ႈလၢႆ ငိုၼ်းၵူႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ ၽူႈယႂ်ႇၵူၼ်းလူင် ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ဢမ်ႇဝႃႈၸဝ်ႈႁဝ်းယူႇၼႂ်း ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ၵၢၼ်ၵျွင်းႁွင်ႈလၢတ်ႈ ဝတ်ႉလႂ်ၵေႃႈယဝ်ႉ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်း တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ တၢင်းၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်းလႄႈ ႁူမ်ၸူမ်းႁပ်ႉတွၼ်ႈ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၼေႃႈ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းၵၼ် ၸွႆႈၵၼ်သိုပ်ႇသၢၼ် တိုဝ်းၵမ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်း ဢမ်ႇဝႃႈ ၼမ်ႉၵႂၢမ်းတၢင်းလၢတ်ႈ ၵႂၢမ်းဢွၵ်ႇၵႂၢမ်းၶႃႈ ၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ငႄႈ ၽႃႇသႃႇၼမ်ႉၵႂၢမ်းတၢင်းလၢတ်ႈၵေႃႈ ဢယေးယႂ်ႇ ၽႃႇသႃႇတူဝ်တႅမ်ႈ တူဝ်လိၵ်ႈတူဝ်လၢႆး တူဝ်တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ၶွင်ပီႈၼွင်ႉတႆးႁဝ်း ပၢႆးမွၼ်း လွင်ႈႁႆႈ လွင်ႈတိုင် လွင်ႈၵျွၵ်ႉ လွင်ႈၵႃႈ လွင်ႈတႅမ်ႈဝႆႉ ပဵၼ်သိုပ်ႇပိုၼ်း ဝေႃးႁႃႇရ ၵႂၢမ်းၵပျႃႇ ၵႂၢမ်းလူင် ၵႂၢမ်းလွင်ႈၶူင်း ၵႂၢမ်းပႆ ၵႂၢမ်းတႆးပၢၼ်ၵဝ်ႇ ၵႂၢမ်းတႆးၵဝ်ႇၵဝ်ႇ ပဵၼ်ပုၼ်ႈၽွၼ်းလီ တေႃႇၶိူဝ်းတႆးႁဝ်း ပေႃႈလုၵ်ႈလၢၼ်ပီႈၼွင်ႉတႆး ဢမ်ႇလႆႈလီဝူၺ်ႇ လီၸင်းလီၸၢၼ်ႈ ပွႆႇပလၢင်ႇပဵၼ်ယုၵ်ႉယၵ်ႉယိူဝ်ႈယႃႈ ပၢႆႈပႅတ်ႈၵႂႃႇတၢင်းၼႃႈၵၼ်သေလႄႈ ဢမ်ႇႁၵ်ႉပေႃႈႁၵ်ႉမႄႈ ဢမ်ႇႁၵ်ႉၸိူဝ်ႉႁၵ်ႉၶိူဝ်း ဢမ်ႇၸွႆႈၵၼ်သိုပ်ႇသၢၼ် တိုဝ်းၵမ်ပိုၼ်ၽႄႈ ၽႃႇသႃႇၽိင်ႈထုင်း တၢင်းႁၢင်ႈလီ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၵေႃႈ ပဵၼ်ဢၼ်လီသေလၢႆတၢင်းတႅၼ်း ၸိူဝ်ႉၶိူဝ်းတႆးႁဝ်းၶႃႈၼႆလႄႈ ၼင်ႇႁိုဝ်ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈၶႅၼ်ႇလူင်ႉလႅၼ်ႇ မီးပိင်ႇၺႃႇၺၢၼ်ႇ တီႈပဵဝ်ႇပတ်းၽဵဝ်ႈ ၶိုင်ပွင်ၸိူဝ်ႉၶိူဝ်း ၽႃႇသႃႇၽိင်ႈထုင်း တၢင်းႁၢင်ႈလီတႆးၸွမ်းၵၼ် လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ထိုင်လႆႈယွၼ်းဢဝ်ပိုၼ်ၽႄႈၽၢၵ်ႇၽင် ၵႂႃႇၵူႈဝၢၼ်ႈၵူႈမိူင်း ႁႂ်ႈလုၵ်ႈလၢၼ်ပီႈၼွင်ႉတႆး မွင်းၸဝ်ႈမွင်းပႃး မွင်းၵေႃႉမွင်းၵူၼ်း ပႅၵ်ႉသမ်ႉဝႃႈ ဢမ်ႇလႆႈၵိူတ်ႇၼိူဝ်ၼႃႈၼင်လိၼ်မိူင်းတႆး ၸိူဝ်ႉၶိူဝ်းတႆး ငဝ်ႈႁၢၵ်ႈၸိူဝ်ႉၸၢတ်ႈ ပူႇၼၢႆးႁဝ်းၵေႃႈ ပဵၼ်တႆးယူႇၼႆလႄႈ ႁႂ်ႈမေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး မေႃသိုပ်ႇသၢၼ်ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ ၸွမ်းၵၼ်ၼေႃႈ။ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး မဵတ်ႉတႃႇဢီးလူ တေႃႇၵၼ် ပီႈၼွင်ႉတႆးၼင်ႇၵၼ် ယႃႇပေလႆႈယႃႉတဝ်ႈၵဝ်ႇ သီႇၵေႇသေၼီႇ သမ်ႇမုၵ်ႉတေႃႇၵၼ်သေလႄႈ ႁႂ်ႈႁဝ်းပဵၼ်ၵူၼ်းမူၼ်ႉမႄးၵျၢင်ႉ ယႃႇပေလႆႈပဵၼ်ၵူၼ်းသေႇၼေႇယႃႇတဝ်ႇၵဝ်ႇၵျၢင်ႉ တႃႇဝုၼ်ႇပုၼ်ႈၽွၼ်း ႁႂ်ႈၶိူဝ်းတႆးႁဝ်း ၶိုၼ်ႈယႂ်ႇၵႂႃႇ ၼႂ်းၵမ်ႇၽႃႇလေႃးၵ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် မီးတၢင်းမဵတ်ႉတႃႇတြႃးသေလႄႈ ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၵူၼ်းၵေႃႈလႆႈၽႂ်ၵႂႃႇႁၼ် ဢမ်ႇၼၼ် ႁူႉႁၼ် ၸင်ႇလႆႈဢွၼ်တၢင်းဢၢၼ်း။ တီႈတၢင်းၵိုတ်းတၼ်း ၵူၼ်းၵေႃႈလႆႈၽႂ်ၵႂႃႇႁၼ် ဢမ်ႇၼၼ် ႁူႉႁၼ် ၸင်ႇလႆႈဢွၼ်တၢင်းဢၢၼ်း။ မီးတၢင်းမႃး ႁူႉၵႂႃႇ မီးတၢင်းမိူဝ်း ၵူၺ်းလႄႈ ၼွင်ႉႁွင်ႉလႄႈ ပီႈ တီႈလႂ်ၵေႃႈ ႁႂ်ႈမၼ်းမီး ဢၢႆႁွမ် ႁွမ်ပိူင် ၼိူဝ်သုမ်ႇမွၵ်ႇသၢမ်ယၢမ်း မႃးဝႆႉလႄႈ မႃးၽႂ်လႄႈ ဢဝ်ဢၼ်ၼၼ်ႉၵႂႃႇလၢႆႈမွၵ်ႇမေႃႈၼမ်ႁိူၼ်းႁၢမ်း ၵူၺ်းၵႃႈဝႃႈ ၽႂ်ယႃႇပေၼႅတ်ႈဢၢမ်း ၵူၼ်းၶဝ်တေပွႆႇငဝ်းဝၢဝ်း မႃးဢွၼ်တီႈၼၼ်ႈတြႃးဝႃႈ ၼႂ်းၸႂ်ယူႇ ဢမ်ႇၶွမ်ႈလႆႈ ႁူဝ်ၵူၼ်းပိူၼ်ႈပဵၼ်ႁူဝ်လဵၵ်းပိူၼ်ႈၵူဝ် လႃႈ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  ၽၢႆႇငၢၼ်းလႅင်လူင် ယိင်ႈၶဝ်ႈၼႂ်းမိူင်းၵူၼ်းမႃးယဝ်ႉ ၵွပ်ႈၼႆ ဢမ်ႇၸၢင်ႈၶိုၼ်ႈသင်ယဝ်ႉယူဝ်ႉ သုၵ်ႉႁူသၵ်ႉတႃမႃးလွႆးလွႆးယဝ်ႉ သုၵ်ႉႁူသၵ်ႉတႃမႃးလွႆးလွႆးယဝ်ႉ ၽႃႇႁဵင်တီႈတဵမ်မႃး ၵမ်ႇၽႃႇတီႈတႅၵ်ႇဝႃႈ ၶႂ်ႈယုမ်ႇၸွင်ႇၸၢင်ႈယုမ်ႇ ယိင်ႈပိူင်ၼိုင်ႈသၢႆငၢႆငဝ်းလၢႆး ယိင်ႈပိူင်ၼိုင်ႈသၢႆငၢႆႁဝ်းၸၢႆး ၽႃႇပီႇၵူၺ်းၵေႃႈ ၶဝ်တႅၵ်ႇဢွၼ်တၢင်းယဝ်ႉ။ မီးတၢင်းၵိုတ်းတၼ်း ၵူၼ်းၵေႃႈလႆႈၽႂ်ၵႂႃႇႁၼ် ဢမ်ႇၼၼ် ႁူႉႁၼ် ၸင်ႇလႆႈဢွၼ်တၢင်းဢၢၼ်း။ မီးတၢင်းၵိုတ်းတၼ်း ၵူၼ်းၵေႃႈလႆႈၽႂ်ၵႂႃႇႁၼ် ဢမ်ႇၼၼ် ႁူႉႁၼ် ၸင်ႇလႆႈဢွၼ်တၢင်းဢၢၼ်း။ မီးတၢင်းမႃး ၵႂႃႇမီးတၢင်းမိူဝ်း ၵူၺ်းလႄႈ ၼွင်ႉႁွင်ႉလႄႈ ပီႈ တီႈလႂ်ၵေႃႈ ႁႂ်ႈမၼ်းမီး ဢၢႆႁွမ် ႁွမ်ပိူင် ၼိူဝ်သုမ်ႇမွၵ်ႇသၢမ်ယၢမ်း မႃးဝႆႉလႄႈ မႃးၽႂ်လႄႈ ဢဝ်ဢၼ်ၵၼ်ၵႂႃႇလၢႆႈ ၵွင်မေႃႈၼမ်ႁိူၼ်းႁၢမ်း ၵူၺ်းၵႃႈဝႃႈ ၽႂ်ယႃႇပေၼႅတ်ႈဢၢမ်း ၵူၼ်းၶဝ်တေပွႆႇငဝ်းဝၢဝ်း မႃးဢွၼ်တီႈၼၼ်ႈတြႃးဝႃႈ ၼႂ်းၸႂ်ယူႇ ဢမ်ႇၶွမ်ႈလႆႈ ႁူဝ်ၵူၼ်းပိူၼ်ႈပဵၼ်ႁူဝ်လဵၵ်းပိူၼ်ႈၵူဝ် လႃႈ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  ၽၢႆႇငၢၼ်းလႅင်လူင် ယဵပ်ႇၶဝ်ႈၼႂ်းမိူင်းၵူၼ်းမႃးယဝ်ႉ ၵွပ်ႈၼႆ ဢမ်ႇၸၢင်ႈၶိုၼ်ႈသင်ယဝ်ႉယူဝ်ႉ သုၵ်ႉႁူသၵ်ႉတႃမႃးလွႆးလွႆးယဝ်ႉ သုၵ်ႉႁူသၵ်ႉတႃမႃးလွႆးလွႆးယဝ်ႉ ၽႃႇႁဵင်တီႈတဵမ်မႃး ၵမ်ႇၽႃႇတီႈတႅၵ်ႇဝႃႈ ၶႂ်ႈယုမ်ႇၸွင်ႇၸၢင်ႈယုမ်ႇ ယိင်ႈပိူင်ၼိုင်ႈသၢႆငၢႆငဝ်းလၢႆး ယိင်ႈပိူင်ၼိုင်ႈသၢႆငၢႆႁဝ်းၸၢႆး ၽႃႇပီႇၵူၺ်းၵေႃႈ ၶဝ်တႅၵ်ႇဢွၼ်တၢင်းယဝ်ႉ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 6499249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇ ဢုပ်ႇဢူဝ်းတွင်ႈထၢမ် ထိုင်ပၢင်လႅၵ်ႈလၢႆႈ ပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ်လႄႈ ပွင်ႇၸႅင်ႈလႅင်းပၼ် ထွမ်ႇယူႇတၢင်းၼၼ်ႉ တူၺ်းယူႇတၢင်းၼႆႉ လႆႈၶႃႈ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၼႆလႄႈ ႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆး ၸဵမ်မၼ်း ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီႈ ႁၢင်ႈလီႁၢင်ႈၸႃႉၶႃႈၼေႃႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈၽႃႇသႃႇ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်သူင်ႇၵၢပ်ႈဢၢပ်ႈပၼ် ထိုင်ႁိူၼ်းထိုင်ယေး ထိုင်တီႈၼႃႈၵၢၼ်ၼႃႈငၢၼ်း ၼႂ်းလူတ်ႉလႃးၵႃးၶီႇ လႆႈထွမ်ႇယိၼ်း လႆႈလူတူၺ်း ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းၵၼ်လႆႈ ၵူႈမိူဝ်ႈၵူႈဝၼ်း။ ယွၼ်းဢဝ်ပၢႆးႁူႉပၢႆးယူႇလီ ပၢႆးမၢၵ်ႈမီး တၢင်းႁတ်းႁၢၼ် တႃႇတီႈတေသိုပ်ႇသၢၼ် ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ ၸွမ်းၵၼ် မိူၼ်ၼင်ႇဝၼ်းမိူဝ်ႈၼႆႉ ဢဝ်မူၼ်ႈဢဝ်ပျေႃႇဢိတ်းၼိုင်ႈၼေႃႈ ဢဝ်ၸႂ်လုၵ်ႈဢွၼ်ႇ ဢိတ်းၼိုင်ႈၶႃႈ ၼႂ်းဝၼ်းမိူဝ်ႈၼႆႉ။ ပၢႆဢမ်ႇပေႃး ပေႃႈထဝ်ႈမႄႈထဝ်ႈၵေႃႈ ၵျိူၵ်ႈၼႃႇၶႃႈ ၵႂၢမ်းပုၵ်ႉၼႆႉ ပီႈၼွင်ႉႁဝ်းၶႃႈ ၼမ်ႉၵႂၢမ်းၸၢႆးလၢဝ်ပိူင် ပီႈၼွင်ႉႁဝ်းၶႃႈၼေႃႈ ၽၢႆငႃးလႅမ် ပီႈၼွင်ႉႁဝ်းၶႃႈၼေႃႈ လွမ်မုၼ်တူၼ်ၸႂ်ပၼ်ၶႃႈၼေႃႈ။ ႁူဝ်ဢူၼ်ပိူၼ်ႈၵေႃႈတဵၵ်း ႁူဝ်လဵၵ်းပိူၼ်ႈၵေႃႈတႅၼ်ႇလူး ၵႂၢမ်းတႆးႁဝ်း ၵူၺ်းၼႃႇဝႃႈ ပၢၼ်ပဵၼ်ၵူၼ်း လူဝ်ႇမေႃၶဵဝ်ႈယွမ်း လူဝ်ႇမီးသရေႇလူး သရေႇၵႂႃႇ သရေႇပႆ သရေႇၵိၼ် သရေႇၼုင်ႈ ပိူၼ်ႈႁူႉၸၵ်းတီႈတႅမ်ႇတီႈသုင် ၵိၼ်လူင်ၼႃႇ ပိူၼ်ႈၵေႃႈဝႃႈႁဝ်းႁိတ်းၼၼ်ႉလူး ဢမ်ႇၵိၼ်သင်သေမဵဝ်း ၵေႃႈတွင်ႉၵူင် ပီႈၼွင်ႉႁဝ်းၶႃႈ ပၢၼ်ပဵၼ်ၵူၼ်း ပေႃးၸိူင်ႉၼင်ႇၼၼ် ပဵၼ်ပေႃႈပဵၼ်မႄႈၵူၼ်းၵေႃႈ လူဝ်ႇမေႃသင်ႇသွၼ်သုင်မႃႉ ဢေႃးဝႃႇတပၼ်လုၵ်ႈပၼ်လၢင်း လုၵ်ႈလၢင်းႁဝ်းတေယူႇၵၢၼ်ယူႇၵျွင်းၼႄႇ ယူႇၸွမ်းၵႄႈၵၢင်ၵူၼ်းတင်းၼမ်ၼႄႇ ၸႃႉၸိူဝ်းၼႆႉ ဢၼ်လႂ်လူဝ်ႇမေႃၶဵဝ်ႈသရေႇ ဢၼ်လႂ်လူဝ်ႇမေႃတႄႇမေႃတင်ႈ လွင်ႈၼင်ႈလွင်ႈၵိၼ်လွင်ႈၼုင်ႈလွင်ႈဝႆ လွင်ႈၵႂႃႇလွင်ႈပႆ တၢင်းယဵၼ်ႇငႄႈ ပၢၼ်ပဵၼ်ၵူၼ်း ႁဝ်းပဵၼ်ပေႃႈပဵၼ်မႄႈ လူဝ်ႇမေႃသင်ႇသွၼ်သုင်မႃႉ ဢေႃးဝႃႇတပၼ်လုၵ်ႈပၼ်လၢင်း။ ဢူဝ်ႈ ဢၼ်ၼႆႉလီႁတ်းႁၢၼ်လုၵ်ႈ ဢူဝ်ႈ ဢၼ်ၼႆႉယႃႇပေၵႂႃႇယုၵ်ႉသုၵ်ႉယုင်ႈၸွမ်းပိူၼ်ႈလုၵ်ႈ ၼၼ်ႉပဵၼ်ၼႃႈတီႈၶွင်ပေႃႈၶွင်မႄႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် သိုဝ်ႈၼၼ်ႉၵိၼ်ဢမ်ႇမူတ်းၶႃႈ ၵူတ်ႉၼၼ်ႉၵိၼ်ဢမ်ႇႁိုင်ၶႃႈၼေႃႈ။ ႁူဝ်ဢူၼ်ပိူၼ်ႈတဵၵ်း ႁူဝ်လဵၵ်းပိူၼ်ႈတႅၼ်ႇ ဢၼ်ၼႆႉၵေႃႈ မၼ်းၵဵဝ်ႇလူၺ်ႈလွင်ႈတၢင်းသိုဝ်ႈယူဝ်း မိူၼ်ၼင်ႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းႁဝ်းပေႃးဢမ်ႇသိုဝ်ႈယူဝ်းတေႃႇတူဝ်ၸဝ်ႈၵဝ်ႇ ဢမ်ႇသိုဝ်ႈယူဝ်းတေႃႇပီႈတေႃႇၼွင်ႉ တေႃႇၼႃႈႁိူၼ်းတႃယေး ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၵၼ်ၵေႃႈယဝ်ႉ ၼႃႈၵၢၼ်လဵဝ်ၵၼ်ၵေႃႈယဝ်ႉ ပီႈၼွင်ႉလဵဝ်ၵၼ်ၵေႃႈယဝ်ႉ ယူႇၸွမ်းၵၼ်ဢမ်ႇလႆႈႁိုင် ပီႈၼွင်ႉႁဝ်းၶႃႈၼေႃႈ။ ပေႃးဢမ်ႇမီးတၢင်းသိုဝ်ႈယူဝ်းတေႃႇၵၼ် ပေႃးမီးတၢင်းသိုဝ်ႈယူဝ်းတေႃႇၵၼ် ဢူဝ်ႈ သိုဝ်ႈၼၼ်ႉၵိၼ်မူတ်းၶႃႈ ပီႈၼွင်ႉႁဝ်းၶႃႈ။ မီးသင်ၵေႃႈ ၽႄပၼ်ၵၼ်ၵိၼ်ၵၼ်ၼုင်ႈယူႇတႃႇသေႇ ဢမ်ႇသိူင်ႇၵိၼ်သိမ်းၵိၼ်တေႃႇၵၼ် ၵူတ်ႉၼၼ်ႉၵိၼ်ဢမ်ႇႁိုင် မွင်ပွၵ်ႈပိူၼ်ႈၵေႃႈယိူၼ်ႉဝႃႈ ၵေႃႈယဝ်ႉမၼ်းလႃႈ ပၢတ်ႈၼႆႉမၼ်းၵူတ်ႉၵဝ်လႆႈ ပၢတ်ႈတေမႃး ႁဝ်းၵေႃႈၵႂႃႇၸမ်ပိူၼ်ႈလႆႈဝႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈသင်လႃႇ ဢူဝ်ႈ ၵူၼ်းၵေႃႉၼႆႉ ဢၵျၢင်ႉမၼ်းယွၵ်း မၼ်းၵႆႉမၢပ်ႇၵႆႉမႂ်ဢဝ်ၵဝ် ၶၢႆဢၼ်ၼၼ်ႉပၼ်ၵဝ် ႁႂ်ႈၼမ်ႉၼၵ်းမၼ်းၼမ် လၵ်ႉဢဝ်မၢၵ်ႇႁိၼ်ၶဝ်ႈသႂ်ႇဝႃႈ ၽိူဝ်ႇပိူၼ်ႈမႃးၽုၺ်ႇတူၺ်းတၢင်းၼႂ်း ဢူဝ်ႈ ဢဝ်မၢၵ်ႇႁိၼ်ၶဝ်ႈသႂ်ႇတၢင်းၼႂ်း ၵႂႃႇၸၢင်ႈၶၢႆပၼ်ပိူၼ်ႈ ဢၼ်ၼၼ်ႉၶၢႆပၼ်ပိူၼ်ႈလႆႈပွၵ်ႈလဵဝ်ၵူၺ်း ၵေႃႈဢမ်ႇမီးတၢင်းသိုဝ်ႈယူဝ်းတေႃႇပိူၼ်ႈ မွင်ၵေႃႈမီးတၢင်းတုၵ်ႉၶယၢပ်ႇၵိၼ်း။ မိူဝ်ႈႁဝ်းယုပ်ႈယွမ်းမီးတၢင်းတုၵ်ႉၶၶၢၼ်ၸႂ် လႅၼ်ႈႁႃပီႈႁႃၼွင်ႉ လႅၼ်ႈႁႃတႆးၵေႃႉတႆးသေႇ ယွၼ်းတၢင်းၸွႆႈထႅမ် ၽိူဝ်ႇမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ၶိုၼ်ႈယႂ်ႇမၢၵ်ႈမီးမႃး ပဵၼ်ပွၵ်ႈမႃး မႃးသမ်ႇမႃးၵျႂႃႇ တေႃႇပိူၼ်ႈထႅင်ႈၵေႃႈမီးလူး။ ၵူၼ်းႁဝ်းပေႃးဢမ်ႇပွင်ႇၸႂ်ၼႂ်းတၢင်းသဵတ်ႈၸႃႇတြႃး ထမ်ႇမတြႃး တၢင်းၵဵဝ်ႇၸႃးၼၼ်ႉ ဢမ်ႇမူတ်းဢမ်ႇသႂ်သေလႄႈ ဢမ်ႇမီးတၢင်းသိုဝ်ႈယူဝ်း မၼ်းၵႆႉပဵၼ်ၼင်ႇၼၼ်။ ဢၼ်ၼႆႉဢမ်ႇလႆႈသေႇၼႄၽႂ် ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး ၸိူဝ်းၸႃႉပဵၼ်ပေႃႈၵူၼ်းမႄႈၵူၼ်းယဝ်ႉ တေလႆႈၵႄႈလိတ်ႈၵႄႈၶႆမူၼ်ႉမႄး ၼႂ်းပၢၼ်ၵူၼ်းသေလႄႈ ဢဝ်တၢင်းသိုဝ်ႈယူဝ်း ၽၵ်းၽင်ဝႆႉပၼ်လုၵ်ႈပၼ်လၢင်း ဢၼ်ၼၼ်ႉမၼ်းဢမ်ႇၸႂ်ႈၶွင်ႁဝ်းလုၵ်ႈ ဢၼ်ၼၼ်ႉမၼ်းဢမ်ႇၸႂ်ႈပီႈၸေးႁဝ်းလုၵ်ႈ ယႃႇပေဢဝ်ၶွင်ပိူၼ်ႈႁဵတ်းႁၢင်ႈ ယႃႇပေႁႂ်ႈပိူၼ်ႈ ၸဝ်ႈၶွင်ပိူၼ်ႈလႆႈယူႇတလၢင်းလွမ်တူၺ်းႁဝ်း မၼ်းဢမ်ႇၸႂ်ႈၶွင်ႁဝ်း မၼ်းပဵၼ်ၶွင်ၵူႈၶွင်ႁိမ်ပိူၼ်ႈမႃး ၸူဝ်ႈၵႅပ်ႉၸူဝ်ႈၵမ်းၵူၺ်း။ လူဝ်ႇလူဝ်ႇလူဝ်ႇ လုၵ်ႈလၢင်းႁဝ်းတႄႉ ယူႇၼႂ်းၵမ်ႇၽႃႇလေႃးၵ မၼ်းတေဢမ်ႇလႆႈယူႇယၢပ်ႇၽိုတ်ႇ ပီႈၼွင်ႉႁဝ်းၶႃႈ။ ၵေႃႉတီႈပိူၼ်ႈတူၵ်းတၢင်းယၢပ်ႇၽိုတ်ႇယၢပ်ႇၵိၼ်း ၵွပ်ႈသင်လႃႇ ၵွပ်ႈပိူဝ်ႈဝႃႈ ၵျိူၵ်ႈတႃႇတီႈတေဢဝ်ၶွင်ပိူၼ်ႈႁဵတ်းႁၢင်ႈ ႁႂ်ႈၸဝ်ႈၶွင်ပိူၼ်ႈယူႇတလၢင်းလွမ်တူၺ်း ပိူၼ်ႈပၼ်ၵူႈၵူႈတိၵ်းတိၵ်း ပိူၼ်ႈပၼ်ႁိမ်ႁိမ်တိၵ်းတိၵ်း ၵူၺ်းၼႃႇ တေဢဝ်ၵႂႃႇႁဵတ်းဢီႈသင် ဢမ်ႇႁူႉၶႃႈ။ ပိူၼ်ႈႁႂ်ႈၵူႈႁိမ်ၵႂႃႇ ၵႂႃႇလူင်းဢလၢင်း သိုဝ်ႉဝူဝ်းၵႂၢႆးမႃးလဵင်ႉ သိုဝ်ႉတူဝ်ပေႃႈတူဝ် တူဝ်မႄႈတူဝ် ၼင်ႇႁိုဝ်မၼ်းတေၽႄႈၵႂႃႇၼႃႈ ၼင်ႇႁိုဝ်တၢင်းမၢၵ်ႈမီးတေတူဝ်ႈတွၼ်းၵႂႃႇၼႃႈ။ မၼ်းဢမ်ႇႁဵတ်းၼင်ႇၼၼ်ၶႃႈ။ ဢဝ်ငိုၼ်းပိူၼ်ႈၵႂႃႇ ၶဝ်ႈၵႂႃႇၼႂ်းၵၢတ်ႇႁေလႄႈ ၵႂႃႇသိုဝ်ႉၼိူဝ်ႉဝူဝ်းၼိူဝ်ႉမူၼိူဝ်ႉၵႂၢႆးမႃး ပဵၼ်ၸိတ်ႉပဵၼ်ၸွႆႉ ပဵၼ်ၸွႆႉပဵၼ်ၵူမ်းမႃး မႃးႁုင်ၵိၼ်ႁေ ငိုၼ်းၵေႃႈႁူင်ႁၢႆၵႂႃႇတိၵ်းတိၵ်း ၼၼ်ႉလူး ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ဢမ်ႇႁႂ်ႈပီႈၼွင်ႉတႆးႁဝ်းပဵၼ်ၼင်ႇၼႆလႄႈ လႆႈပိုၼ်ၽႄႈပျႃးၼႄပၼ်ၵၼ်ၼၼ်ႉၵူၺ်း။ ၽႂ်တေႁဵတ်း ဢမ်ႇလႆႈႁၢမ်ႈ ဢမ်ႇလႆႈသီႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၸိူဝ်းၸႃႉပီႈၼွင်ႉႁဝ်းၶႃႈ လႆႈထွမ်ႇယိၼ်း လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵေႃႈပွင်ႇၸႂ်လီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶိူဝ်းတႆးႁဝ်းမီးၶွင်လီ ၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တင်းၼမ် ပေႃးႁဝ်းသိူင်ႇသိမ်းဝႆႉၼႂ်းတူႈၼႂ်းတိူင်း ဢမ်ႇလိူၵ်ႈတႃႇတီႈတေဢဝ်မႃးပိုၼ်ၽႄႈပျႃးၼႄပၼ်လုၵ်ႈလၢၼ်ပီႈၼွင်ႉတႆး လုၵ်ႈလၢၼ်ပီႈၼွင်ႉတႆးႁဝ်းၵေႃႈ တေယဵၼ်းၵႂႃႇပဵၼ်ၸိူဝ်ႉၶိူဝ်းပိူၼ်ႈ ၽႃႇသႃႇပိူၼ်ႈ ဢမ်ႇၶႂ်ႈဢုပ်ႇၵႂၢမ်းတႆး ဢမ်ႇၶႂ်ႈလၢတ်ႈၵႂၢမ်းတႆး ဢမ်ႇၶႂ်ႈသိုပ်ႇသၢၼ်တိုဝ်းၵမ်ၽိင်ႈထုင်းတၢင်းႁၢင်ႈလီၶိူဝ်းတႆးၼေႃႈ။ ပေႃးၸိူင်ႉၼင်ႇၼၼ် ၼုမ်ႇႁၢႆးၸၢႆးယိင်းႁဝ်းၶႃႈ ၸွႆႈၵၼ်သေႃႇသူၼ်းတိုၵ်းသူၼ်းၸႂ်ပၼ် ပီႈပီႈၼွင်ႉၼွင်ႉ လုၵ်ႈလုၵ်ႈလၢင်းလၢင်း ယႃႇတိၵႃႇ မိတ်ႉသူၺ်ႇဢူၺ်းၵေႃႉ ပီႈၼွင်ႉတႆးၵေႃႉသေလီတေႃႇၵၼ် ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီၶိူဝ်းတႆးႁဝ်း တၢင်းယဵၼ်ႇငႄႈတၢင်းသိုဝ်ႈယူဝ်း ၶွင်ပီႈၼွင်ႉတႆးႁဝ်း ပၢၵ်ႇတင်းပၢၵ်ႇ တဵမ်ႁူဝ်ပၢၵ်ႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မွင်ၵေႃႈ ၵၢမ်ႇႁၢႆႉၼႃႇ လႆႈၵႂႃႇႁူပ်ႉထူပ်းၺႃးၵူၼ်းမိူၵ်ႈၵူၼ်းလိူင်ႇ ထိုင်လႆႈၺႃးပိူၼ်ႈပႅတ်ႉပိူၼ်ႈလႅၼ်။ မွင်ၵေႃႈဢဝ်ၶမ်းတူႉမႃးၶၢႆပၼ် မွင်ၵေႃႈဢဝ်ၵႃးတီႈပိူၼ်ႈလၵ်ႉမႃးၶၢႆပၼ် မွင်ၵေႃႈၺႃးပိူၼ်ႈပႅတ်ႉလႅၼ်ၵႂႃႇသိုဝ်ႉတီႈလိၼ် ပႅတ်ႉလႅၼ်ႁႂ်ႈႁဝ်းသိုဝ်ႉတီႈလိၼ်ဢၼ်လဵဝ်။ ဢူဝ်ႈ ၸဝ်ႈၶွင်မၼ်းမီးပဵၼ်ပၢၵ်ႇၵေႃႉပုၼ်ႉ ပီႈၼွင်ႉႁဝ်းၶႃႈ မၼ်းႁိုဝ်ၸႂ်လႃႇၼေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ တၢင်းသိုဝ်ႈယူဝ်းၶွင်ႁဝ်းၼၼ်ႉၼႃႇ ၼႅတ်ႈယုမ်ႇပိူၼ်ႈၼႃႇ။ ပေႃးၸိူင်ႉၼင်ႇၼၼ် ၸႅတ်ႈၸႄးတီႈၵႂႃႇတီႈမႃး ႁႂ်ႈမၼ်းလီလီ ၸွင်ႇၵွႆႈတေၸႃႉႁဵတ်းၼေႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉပိူၼ်ႈလႆႈထွမ်ႇယိၼ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီပီႈၼွင်ႉတႆး မႃးၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်လႄႈ ပၢႆဢမ်ႇပေႃး ၸိူဝ်းၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸိုၼ်ႈၽိူၵ်ႇၸိုၼ်ႈၶၢဝ် သႂ်လႄႇလႆႈပၢတ်ႇလႆႈၵေႃႈ လႆႈၵႂႃႇၽိတ်ႈပၢင်းပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵႆႇတႆႈ ၵုင်ႇၵူၼ်းမုၼ်ငဝ်း သြႃႇသမႃး ၵုင်ႇၽြႃးတြႃးသင်ႇၶႃႇ ၵုင်ႇပေႃႈၵုင်ႇမႄႈ တေႇဝတႃႇ ၵုင်ႇၵုသူဝ်ႇ ၼမ်ႉတွၼ်းၽွၼ်းလီပႃႇရမီႇ လႆႈႁႄႉၵင်ႈပၼ်သေလႄႈ ဢမ်ႇလႆႈႁူပ်ႉထူပ်းၺႃး ၸိူဝ်းၸႃႉယၢၼ်ႇသူႇၽေးၶဵၼ် ဢမ်ႇဝႃႈၽီဢမ်ႇဝႃႈၵူၼ်း တႃႇတီႈတေမႃးယၢဝ်းတဝ်ႈၵဝ်ႈ ပႅတ်ႉလႅၼ်တေႃႇႁဝ်း ၼၼ်ႉၼႃႇ ပဵၼ်ဢၼ်ၸူမ်းသိူဝ်းၸွမ်းၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉ ဢမ်ႇပႆႇယၢမ်ႈလႆႈႁူပ်ႉထူပ်းထိုၵ်ႇၺႃး ၵေႃႈယႃႇပေၸႂ်လဵၵ်ႉၶႃႈ ၽုၺ်ႇမၢၵ်ႇႁူဝ်ၸႂ် ဝၢႆႇၼႃႈၶဝ်ႈမႃး ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းပုတ်ႉတႁူး ဝၼ်းပုတ်ႉတီႈ 23 ၶႃႈ လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 9 မႂ်ႇ 7 ၶမ်ႈ ပဵၼ်ဝၼ်းၽိတ်ႉ ၼႂ်းဝၼ်းမိူဝ်ႈၼႆႉ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်းမွၵ်ႇ ဝၼ်းႁေႃႇၶဝ်ႈမုၼ်း မိူဝ်ႈလဵဝ်တိုၵ်ႉယူႇၼႂ်းဝႃႇယူႇၼေႃႈ ပီႈၼွင်ႉႁဝ်းၶႃႈ။ လိူၼ် 9 မႂ်ႇ 7 ၶမ်ႈ မိူဝ်ႈၼႆႉပဵၼ်ဝၼ်းၽိတ်ႉယဝ်ႉၶႃႈ။ ပေႃးပဵၼ်လိူၼ် 9 ၸိူင်ႉၼင်ႇၼႆၵေႃႈ ပွင်ႇဝႃႈ ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းၵျႃႇတေႇလႄႈၸၼေႇ ၸၼေႇလႄႈၵျႃႇတေႇ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်း လႄႇၵၼ်ငိူင်ႉဝႄႈ ပေႃးပဵၼ်လိူၼ် 9 ၵျႃႇတေႇလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းပုတ်ႉတႁူး ၶိူဝ်းတႆးႁဝ်းၶႃႈ လႄႇၵၼ်ငိူင်ႉဝႄႈၵေႃႈ ပိူၼ်ႈလႄႇၵၼ်ႁဵတ်းပွႆးမႃႉသႃႇပၢင်သွမ်ႈ ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူးပုတ်ႉတႁူး ပိူၼ်ႈလႄႇၵၼ်ငိူင်ႉဝႄႈၶႃႈ။ ၵူၺ်းၼႃႇဝႃႈ တၢင်းတီႈဢမ်ႇလီ ၼႂ်းဝၼ်းမိူဝ်ႈၼႆႉ တူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉ ပုၵ်ႈႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် လီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ၶႃႈ မၼ်းမူၺ်ႉလွင်ႈ ၸဝ်ႈမိူင်း ၽူႈမီးဢႃႇၼႃႇ ပူႇၵႄႇပူႇၵၢင်ႉ ဢုၵ်ႉၵထ ႁူဝ်ပဝ်ႈႁူဝ်ပူဝ်ႇ ပုၼ်ႈၽူႈဢွၼ်ႁူဝ်ထူဝ်းတၢင်း ဢမ်ႇလီတေၸႃႉဢၢပ်ႈဢႃႇၼႃႇ လႅၵ်ႈလၢႆႈဢႃႇၼႃႇတေႃႇၵၼ် ၵေႃႈတေမႃးႁပ်ႉသိုပ်ႇႁဵတ်းၵႂႃႇ မၼ်းတေယုပ်ႈယွမ်းၶႃႈ။ ၵမ်းဢဝ်ၽေးၶဝ်ႈမႃးၼႂ်းဝၢၼ်ႈဝႃႈ ၵမ်းဢဝ်ယေႃးၵႃႇၶဝ်ႈမႃးၼႂ်းဝၢၼ်ႈဝႃႈ ၸႃႉၸိူဝ်းၼႆႉလူး မၼ်းပဵၼ်ၼင်ႇၼၼ်ၶႃႈၼေႃႈ။ လွင်ႈၽၢႆႇဢုပ်ႉပိူင်ႇ ဢမ်ႇၶႅမ်ႉလႅပ်ႈ ယႃႇပေလႅၵ်ႈလၢႆႈ ယႃႇပေဢၢပ်ႈ ၼႂ်းဝၼ်းမိူဝ်ႈၼႆႉၼေႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၵႂၢႆး ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃး ဢမ်ႇလီတေၸႃႉတေၼႃႈႁိူၼ်းတႃယေးပႃး ၵွပ်ႈဢီႈသင်ၶႃႈလႃႇ ၵွပ်ႈပိူဝ်ႈဝႃႈ ပဵၼ်ၼႂ်းဝႃႇယူႇ ပၢႆဢမ်ႇပေႃး ပဵၼ်ဝၼ်းမႁႃႇသရေႃးၵ ၸိုဝ်ႈဝႃႈ ပေႃးဢမ်ႇလူႉႁၢႆတၢႆပႅတ်ႈၵၼ်ၵေႃႈ တေပဵၼ်ယေႃးၵႃႇၶၢၼ်ၸႂ်ၼႃႇ ၼၼ်ႉငိူင်ႉဝႄႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃးမိူဝ်ႈၼႆႉ ဢမ်ႇလီတေၸႃႉ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ငိူင်ႉဝႄႈၶႃႈ။ တၼ်းတၼ်းယႃႇယႃႇ တႃႇႁဵတ်းလႆႈမိူဝ်ႈၼႆႉ သိုဝ်ႉသတ်းလဵင်ႉ လႆႈၵူႈသမ်ႇၵူႈလွင်ႈ ငိူင်ႉဝႄႈၵေႃႈ ၵႂၢႆးမဵဝ်းလဵဝ်။ ၼႂ်းဝၼ်းမိူဝ်ႈၼႆႉၶႃႈ ယုၵ်ႉၼၼ်ႉ ၶိတ်ႉတူၵ်းသႂ်ႇၼင်ပၢတ်ႇသီႇ ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေးၸုင်ႇ ၶပ်ႉၶူဝ်းၵုၼ်ႇၼေႃႈ။ ၶႂၼ်ၽႂ်ပၢႆႈ ႁွင်ႉၶႂၼ်ၶႂၼ်မႃး ၼႂ်းဝၼ်းမိူဝ်ႈၼႆႉၶႃႈ ပေႃးလွင်ႈၽုၵ်ႇသွမ်ႈတႄႉ ဢဝ်မွၵ်ႇဢဝ်လူင် ၶႅမ်ႉလီၼႃႇၶႃႈၼေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိူင်ႇၼႂ်းလွၵ်း ပႃး 16 လႅမ်ႈ ပေႃႈလဵင်ႉမႄႈလဵင်ႉ တၢင်းမႄႈလိမ်း တၢင်းလွႆဢိၼ်းထၼူၼ်း တၢင်းဝဵင်းပႃႇပဝ်ႈ တၢင်းမိူင်းၽၢင် ပွင်ႇၸႂ်လီၶႃႈ ၸႃႉၸိူဝ်းၼႆႉ ၸိူဝ်းၸႃႉပိူၼ်ႈၽုၵ်ႇပိူၼ်ႈသွမ်ႈ ဢမ်ႇဝႃႈ ပဵၼ်ၸဝ်ႈၶွင်သူၼ်မွၵ်ႇၵေႃႈယဝ်ႉ ၸဝ်ႈၶွင်သူၼ်မၢၵ်ႇၸွၵ်းၵေႃႈယဝ်ႉ မၢၵ်ႇၶေႃးလိင်း လမ်းယႆးၵေႃႈယဝ်ႉ ၸႃႉၸိူဝ်းၼႆႉ ပိူၼ်ႈပွင်ႇၸႂ်လီၶႃႈ တၢင်းၽုၵ်ႇတၢင်းသွမ်ႈ မႄႈလဵင်ႉသူၼ်ၶဝ်ႈၶႄႇ ဝဵင်းပႃႇပဝ်ႈ ပိူၼ်ႈပွင်ႇၸႂ်လီ ပိူၼ်ႈတႆႈလၢတ်ႈတႃႇသေႇၶႃႈ။ တေၸႃႉၽုၵ်ႇ တေၸႃႉသွမ်ႈ တေၸႃႉသႂ်ႇၽုၼ်ႇသႂ်ႇပုၺ် ဢူဝ်ႈ ၸမ်တေတႅပ်း ၸမ်တေၵႅတ်း ၸမ်တေပၢတ်ႇ ၸမ်တေထူၺ်ႈ ပိူၼ်ႈၵေႃႈလႆႈလႃႇၶႃႇလီ ပီႈၼွင်ႉႁဝ်းၶႃႈၼေႃႈ။ ၶဝ်ႈမိူင်းထႆး ထူင်ႁူၺ်ႈလဵဝ် ၶူဝ်းၸုမ်ႇလဵဝ် ပေႃႉၸေးလေး ႁိူၼ်းမီးယဝ်ႉၶႃႈ ၵႃးလႆႈလမ်းယဝ်ႉၶႃႈ ၶမ်းၸမ်တေထိုင် 10 ၵျၢပ်ႈယဝ်ႉၶႃႈ လႆႈလၢႆပီယဝ်ႉလႃႇ မႄႈလဵင်ႉ တမ်ႈပႆႇလႆႈ 6 ပီၶႃႈ။ ၵွပ်ႈပီႈႁင်လႃႇ တၢင်းသိုဝ်ႈယူဝ်းၼႃႇ ပီႈၼွင်ႉႁဝ်းၶႃႈၼေႃႈ တၢင်းသတ်ႉထႃႇ ပေႃႇမႃးဢွၼ်တၢင်းသေလႄႈ လႆႈၼပ်ႉယမ်ပူႇၸေႃႇၵူဝ်းၵႂၢႆး တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ယူႇတႃႇသေႇ ငဝ်းလိူၼ် ၵၢင်လိူၼ် ပၢႆလိူၼ် လိူၼ်သၢမ်ပၢတ်ႇႁႃႈပၢတ်ႇ လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႉ မိူၼ်ၼင်ႇပိူၼ်ႈတေတႆႈၵၼ်ထႅင်ႈၼႆၵေႃႈ တေပဵၼ်ဝၼ်းလိူၼ် 9 မူၼ်း လိူၼ် 9 တေၵႂႃႇမူၼ်း ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 31 တေပဵၼ်လိူၼ် 9 မႂ်ႇ 15 ၶမ်ႈ လိူၼ်မူၼ်းတဵမ်ႁူၺ်ႈ တၢင်းမိူင်းတႆးလႄႈမိူင်းထႆး ပိူၼ်ႈတေတႆႈၵၼ်တင်းၼမ်။ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၸိူဝ်းၸႃႉ ဢမ်ႇပႆႇမီးတဵၼ်းဢၢင်းၽိူၵ်ႇဢၢင်းၶၢဝ်ၵေႃႈ ၼႅတ်ႈၵႂႃႇပူႇၸေႃႇမႃးဝႆႉ ပၢႆပေႃးမွင်ၵေႃႈ ဢဝ်ၵႂႃႇယွမ်းတၼ်းၶိုတ်းပိူၼ်ႈ တဵၼ်းႁွမ်ၸဝ်ႈၶုၼ်သိၵျႃး ပေႃႉၸေးလေး တပႄးတပၢၼ်း ၽိတ်ႈပၢင်းၵႂႃႇဝႆႉပၼ်ယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇတီႈလႂ် ဢမ်ႇတၼ်းလႆႈထူပ်းထိုင်ၵေႃႈ ဢႃႇၵူဝ်းပွင်လႅင်း တီႈမၢႆၽူင်းၶၢဝ် ပေႃႉၸေးလေး ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၼ်းတၼ်းယႃႇယႃႇ တႃႇႁဵတ်းလႆႈမိူဝ်ႈၼႆႉ လိူဝ်သေလွင်ႈၽုၵ်ႇသွမ်ႈယဝ်ႉၼႆၵေႃႈ ပဵၼ်ဝၼ်းၽတ်ႉတရတိထိၶႃႈ တၢင်ႇၸိုဝ်ႈမႂ်ႇ လၢႆႈၸိုဝ်ႈမႂ်ႇ လႆႈၶႃႈ ၼႂ်းဝၼ်းမိူဝ်ႈၼႆႉၼေႃႈ။ ပီႈၼွင်ႉႁဝ်းၶႃႈၵေႃႈ လႆႈလႅၵ်ႈလၢႆႈၵၼ်လၢႆၵေႃႉ တီႈလႆႈတၢင်ႇပၼ်ၼေႃႈ။ ပဵၼ်ဝၼ်းၸေႇယ လွင်ႈၸူၵ်ႈလွင်ႈလၢပ်ႈ ပဵၼ်ဝၼ်းဢႃႇၼႃႇယႂ်ႇ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်း မၢၵ်ႇႁူဝ်ၶႅပ်းတိၼ်လႆႈ ၵႅၼ်ႇၼဵပ်ႉတိၼ်ၼဵပ်ႉမိုဝ်း မိူဝ်ႈၼႆႉလႆႈလီၶႃႈ။ ၶၢဝ်းတဵဝ်း ၽႂ်ၸပ်းတဵၼ်းတႆႈၸွင်ႇလႆႈ ဢမျၢတ်ႈၼမ်ႉတွၼ်း လွင်ႈတႆႈတဵၼ်းတႆႈဢၢင်း ပေႃးဢမ်ႇၸႂ်ႈဝၼ်းၶွပ်ႈၶူပ်ႇဝၼ်းၵိူတ်ႇႁဝ်း ဝၼ်းမိူဝ်ႈၼႆႉ ၸွင်ႇၵွႆႈၵႂႃႇတႆႈၵၼ် ဝၼ်းလီဝၼ်းမျၢတ်ႈဝၼ်းထုၼ်း ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 25 တေပဵၼ်လိူၼ် 9 မႂ်ႇ 9 ၶမ်ႈ၊ တၼင်းၼူၺ်ႇ ဝၼ်းတိတ်ႉတီႈ 27 တေပဵၼ်လိူၼ် 9 မႂ်ႇ 11 ၶမ်ႈ၊ ဝၼ်းတၼင်းလႃႇ ဝၼ်းၸၼ်တီႈ 28 တေပဵၼ်လိူၼ် 9 မႂ်ႇ ၶိုၼ်ႈ 12 ၶမ်ႈ၊ ဝၼ်းဢင်ႇၵႃႇ ဝၼ်းၵၢၼ်းတီႈ 29 တေပဵၼ်လိူၼ် 9 မႂ်ႇ 13 ၶမ်ႈ၊ ပုတ်ႉထႁူး ဝၼ်းပုတ်ႉတီႈ 30 တေပဵၼ်လိူၼ် 9 မႂ်ႇ 14 ၶမ်ႈ ပဵၼ်ဝၼ်းၽိတ်း ပီႈၼွင်ႉႁဝ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၼေႃႈ ဢမ်ႇလီၵၢတ်ႇလီၵျႃႉလႃးလႃးၼၼ်ႉၵေႃႈ တႃႇႁဝ်းၶႃႈတေလႆႈတႆႈ ၼႂ်းလိူၼ် 9 မူၼ်း ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 31 ယႃႇပေလႆႈၵၢတ်ႇလႆႈၵျႃႉၵၼ် ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆး။ မိူၼ်ၼင်ႇၼႂ်းဝဵင်းၵဵင်းမႆႇၼႆႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပူႇၸေႃႇၵူဝ်းၵႂၢႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ ၶွင်မီးၵႃႇထႃႇတူဝ်တႅမ်ႈ မီးၵႃႇထႃႇတူဝ်ၵျုၵ်ႉၼူတူဝ်မုၼ်း ၵႃႇထႃႇတီႈသြႃႇသမႃး လႆႈၸၢၵ်ႈလႆႈႁေႃး မဵတ်ႉတႃႇမင်ႇၵလႃႇ ၵျုၵ်ႉမုၼ်းပၼ်တႄႉတႄႉ မီးႁႂ်ႈပူႇၸေႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈသႅင်ႇမီးပႃးဝၼ်းၼႃး တီႈၼၼ်ႈတီႈလဵဝ်ၵူၺ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ တေယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်း ဝၼ်းထိ ဝၼ်းထႃး ဝၼ်းႁူင်း တဵၼ်းႁွမ်ၸဝ်ႈၶုၼ်သိၵျႃး ၽိတ်ႈပၢင်းၵႂႃႇဝႆႉပၼ်ယဝ်ႉ ႁူမ်ႈလူၺ်ႈတဵၼ်းဢၢင်းၽိူၵ်ႇဢၢင်းၶၢဝ် တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးသီၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႈတၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသီးယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း တၢင်းမႄႈလိမ်း မႄႈတႅင် မႄႈတမၢၼ်း ၼႄၸပ်းလႅၼ်လိၼ်ၵဵင်းလၢဝ် မႄႈတႅင် ၸႃႉၸိူဝ်းၼႆႉ ၵႂႃႇတီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄး ၺႃးတၢင်းသၢမ်ၽေး ၾႆးၶဵဝ်ၾႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ ပူၼ်ႉႁူင်းယႃၵႂႃႇ တေၵႂႃႇၺႃးတၢင်းၽေး တီႈၵျေႃႇလႄးထႅင်ႈ တေမီးၾႆးလႅင်ၽႅပ်ႉမႅပ်ႉ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တေမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼႃႇ တီႈၼၼ်ႈ ဝၢၼ်ႈၵျေႃႇလႄး ႁိူၼ်းပေႃႈလဵင်ႉတွင်ႇၶႃႈ။ ပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင် ၼမ်ႉမေႃႇသၢဝ်းဝႃး မီးႁႂ်ႈပူႇၸေႃႇတီႈၼမ်ႉမေႃႇသၢဝ်းဝႃး။ ပီႈၼွင်ႉပၢင်ၵႂၢႆး ပီႈၼွင်ႉလွႆဢၢင်ႇၶၢင် လွႆလၢင်းၼေႃႈ ဢၵူဝ်းၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီးၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ပူႇၸေႃႇလႆႈတီႈမႄႈသၢႆၸႂ်ၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် ၼိုင်ႈၸုမ်း ႁဝ်းၵေႃႈတေလႆႈတဵၼ်းသွင်လႅမ်ႈ လႅမ်ႈၼိုင်ႈၵေႃႈ လႆႈဢဝ်ၸေႈၽိူၵ်ႇၸေႈမၢၼ်ႇႁေႃႇဝႆႉ ၼၼ်ႉပိူၼ်ႈႁွင်ႉဝႃႈ သထေးယူႇႁိူၼ်းၶမ်း။ ထႅင်ႈလႅမ်ႈၼိုင်ႈၵေႃႈ တေလႆႈဢဝ်ၸေႈလိူင်ၸေႈမၢၼ်ႇႁေႃႇဝႆႉ လႅမ်ႈၼၼ်ႉပိူၼ်ႈႁွင်ႉဝႃႈ လႅမ်ႈမႅတ်ႉတႃႇပႃႇရမီႇ။ ပေႃးႁဝ်းၽႂ်ၸပ်းတဵၼ်းတႆႈ ဝၼ်းၶွပ်ႈၶူပ်ႇဝၼ်းၵိူတ်ႇႁဝ်းဝႃႈ မီးလွင်ႈၶေႉလွင်ႈၶဵင်ႇဝႃႈ ႁဝ်းၶႃႈတႆႈဝၼ်းလိူၼ်မူၼ်းဝႃႈ ႁဝ်းၶႃႈတႆႈတႃႇလူင်းၼႃႈၵၢၼ်မႂ်ႇ တႃႇၶႂၵ်ႉၵၢၼ်မႂ်ႇ လုၵ်ႈလၢင်းတေၵႂႃႇတွပ်ႇၵႂႃႇသွပ်ႇ ၵႂႃႇၶေႉၵႂႃႇၶဵင်ႇ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈမႅတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ပေႃးႁဝ်းဝၢႆႇၼႃႈၶဝ်ႈႁႃၶဵင်ႇၽြႃးၼေႃႈ ၽၢႆႇသၢႆႉမိုဝ်းႁဝ်း ၽၢႆႇၶႂႃမိုဝ်းႁဝ်း ပေႃးႁဝ်းတႆႈပႅတ်ႈဝၼ်းလိူၼ်လပ်း ႁဝ်းၸင်ႇၵွႆႈလၢႆႈတဵၼ်း ပဵၼ်ၼင်ႇၼႆၶႃႈ။ ၼိုင်ႈၸုမ်းၵေႃႈ တေလႆႈမၢၵ်ႇၶွၼ်ႈမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႈမၢၵ်ႇႁၢၼ်မႄႈ မၢၵ်ႇၶွၼ်ႈမၢၵ်ႇႁၢၼ်ယၵ်ႉတူၺ်းငဝ်း မၢၵ်ႇၶွၼ်ႈမၢၵ်ႇႁၢၼ်လိူၼ်သီႇမူၼ်း လႆႈဢဝ်ၶဝ်ႈသိမ်ႇဝႃႇသၢမ်လိူၼ် ၵျုၵ်ႉမုၼ်းပဝ်ႇၶႃႇထႃႇယဝ်ႉ တေလႆႈမႃးပႃးၼႂ်းထူင်ဢွၼ်ႇ ပူႇၸေႃႇဢဝ်ၵုင်ႇဢဝ်မုၼ်ၵေႃႈ 109 ၶၼ် 8 ပျႃး 100 ၵဝ်ႈၶၼ် 8 ပျႃး 198 ဝၢတ်ႇ ၼိုင်ႈ ႁဝ်းတေလႆႈပဵၼ်ၼိုင်ႈလဵဝ် ၵဝ်ႈ ႁဝ်းတေလႆႈၵဝ်ႈၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ ပႅတ်ႇ ဢမ်ႇမီးတီႈသုတ်းတီႈသဵင်ႈ။ ၼမ်ၵႂႃႇၼႆၵေႃႈဢမ်ႇလႆႈ ဢေႇၵႂႃႇၼႆၵေႃႈဢမ်ႇလႆႈ ၵွပ်ႈဢီႈသင်လႃႇ ၵွပ်ႈပိူဝ်ႈၸေႇတၼႃႇၼၼ်ႉ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်။ ပေႃးၸိူင်ႉၼင်ႇၼၼ် မိူင်းၽၢင်ၸႆးပရႃႇၵၢၼ် မီးႁႂ်ႈပူႇၸေႃႇၵူဝ်းၵွႆႇတီႈလဵဝ်ၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီးၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ်ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႇတွၼ်းဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ မႃးတီႈၼႂ်းသဵၼ်ႈတၢင်းလူင်ဝဵင်းမိူင်းငၢႆး ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၶႃႈ။ ပီႈၼွင်ႉႁဝ်းၶႃႈ သႅင်ႇၵႃႇၽီႇလၢၼ်ႉၼႃႇ ဢမ်ႇၼၼ် ႁွင်ႉဝႃႈ သႅင်ႇထူင်ၾႃႉၼေႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ဢႃးၵူဝ်းၵႂႃႇၼွၵ်ႈဝဵင်းၵဵင်းလၢဝ်ၶႃႈ။ တေမီးတၢင်းသၢမ်ၽေး ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ်ၼၼ်ႉၼေႃႈ။ ၸိုဝ်ႈဝႃႈ သႅင်ႇၵႃႇၽီႇလၢၼ်ႉၼႃႇ ၵၼ်ႇတေႃးတေႃးၶႃႈ ၸိုဝ်ႈဝႃႈ လၢၼ်ႉၼႃး ပႄႇၵႃႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပီႈၼွင်ႉႁဝ်းၶႃႈ။ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈၼေႃႈ ယူႇတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽေး ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ ၵွပ်ႈပိူဝ်ႈဝႃႈ ၸၢႆးလၢဝ်ပိူင် မႃးပႂ်ႉယူႇယဝ်ႉ တေႁွင်ႉၵႂၢမ်းလေႃႇမုၼ်တူၼ်ႈၸႂ်ပၼ်ႁဝ်းၶႃႈ လႆႈထွမ်ႇငိၼ်းၸွမ်းၵၼ်ၶႃႈ။ ၸိုဝ်ႈဝႃႈ မွၵ်ႇမိူင်းလွႆ မွၵ်ႇမိူင်းလွႆ မၼ်းပဵၼ်ၼင်ႇႁိုဝ် ထွမ်ႇငိၼ်းၸွမ်းၵၼ်သေလႄႈ သျႄးပၼ်ၼမ်ၼမ်ၶႃႈ။ မိူဝ်ႈပုၵ်ႈႁဵတ်းဢီႈသင်လီ ဢမ်ႇလီႁဵတ်းဢီႈသင် တေမႃးသပ်းလႅင်းၼႄပၼ် ပၢႆပေႃး လွင်ႈလဵင်ႉၸဝ်ႈတီႈမွင်ၵွမ်ႉပွင်ႇၸႂ်ၼႆလႄႈ တေမႃးသပ်းလႅင်းၼႄပၼ်ထႅင်ႈ ထွမ်ႇတႄႇငဝ်ႈတေႃႇထိုင်ပၢႆၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ပဵၼ်တၢင်းၶိုၼ်ႈ တီႈမိူင်းလွႆ ပိူဝ်ႈလႆႈပႆမႃးလႄႈ ႁွႆၵိၼ်ဢမ်ႇႁၢႆ သမ်ႉဢမ်ႇၼၼ်ၵေႃႈ သၢႆတၢၼ်ႇလႆႈမတ်ႉၸပ်းဝႆႉ ၶိုဝ်းၵႆလႆႈၵႂႃႇႁၼ် ၶႂ်ႈပၼ် ပၼ်ၶွပ်ႈၶိုၼ်း သၢဝ်မိူင်းလွႆ။ ၽၵ်းယဝ်ႉၵေႃႈ ပႆႇယဝ်ႉၼၢင်းဢိူၺ်း၊ ပိူဝ်ႈပႆႇလႆႈၼွၼ်းမွၼ် လုၵ်ႈလဵဝ်သမ်ႉလႆႈၶၢတ်ႇယၢတ်ႇၵၼ်မႃး။ လႆႈၵေႃႈ ပႆႇၸၢင်ႈတၼ်းၸႂ် ၽႂ်ဢမ်ႇႁၼ်မိူဝ်းၼႃႈ ၶႃႈပၢႆႈသင် သူပႆႇတၢႆၼႂ်းမိုဝ်းၵၼ် သၢဝ်ၼွင်ႉၶမ်းဢိူၺ်း။ သူပဵၼ်ၼမ်လႄႈ ပီႈတေပဵၼ်ၽႆး ၸိူင်ႉၼႆၵေႃႈ တၢႆၽွမ်ႉယဝ်ႉ။ ဢွၼ်ၵၼ်လွမ်လႄႈ တီႈၵိၼ်တီႈသဝ်း ၶႂ်ႈပဵၼ်ၼႆၵေႃႈ ႁဝ်းလႆႈ ၸၢင်ႈလႆႈၶိုၼ်ႈၶႅၼ်း ၸုင်မိုဝ်းၼၢင်းၼွင်ႉတႄႉ တိုၼ်းပီႈဢမ်ႇၵူဝ် တွင်းၸိုင်ဝႆႉလႄႈ ၼွင်ႉပေႃႈၼၼ်ႉ တိုၼ်းတေၸၢင်ႈၸမ် မွင်းၸိုင်ဝႆႉလႄႈ ၼွင်ႉပေႃႈၸဝ်ႈ တိုၼ်းတေၸၢင်ႈၵႆ ၽၢတ်ႇယူႇၸဵင်ႇလႂ်ၵေႃႈ သူင်ႇၸႂ်ထိုင် မွၵ်ႇႁွမ်ထုင်ႉမိူင်းလွႆ။ ႁၵ်ႉယဝ်ႉၵေႃႈ ပႆႇယဝ်ႉၼၢင်းဢိူၺ်း ၸိုဝ်ႈပႆႇလႆႈၼွၼ်းမွၼ်းလုၵ်ႈလဵဝ် သမ်ႉလႆႈၽၢတ်ႇယၢၼ်ၵၼ်မႃး။ လၢတ်ႈလႆႈၵေႃႈ ပႆႇၸၢင်ႈတၼ်းၸႂ် ၽႂ်ဢမ်ႇႁၼ်မိူဝ်းၼႃႈ ၶႃႈပၢႆႈသင် သူပႆႇတၢႆၼႂ်းမိုဝ်းၵၼ် သၢဝ်ၼွင်ႉၶမ်းဢိူၺ်း။ သူပဵၼ်ၼမ်လႄႈ ပီႈတေပဵၼ်ၽႆး ၸိူင်ႉၼႆၵေႃႈ တၢႆၽွမ်ႉယဝ်ႉ။ ၵွပ်ႈဝႃႈ လွင်ႈၶိင်ႇပဵၼ်မႃး ပီႈတေၶိုၼ်ႈတိုၵ်းပႅတ်ႈလႆႈ သင်လႆႈၸုင်ၶႅၼ်ၸုင်မိုဝ်းၼၢင်းၼွင်ႉတႄႉ တိုၼ်းပီႈဢမ်ႇၵူဝ် မွင်းၸိုင်ၸိုင်ဝႆႉလႄႈ ၼွင်ႉပေႃႈၼၼ်ႉ တိုၼ်းတေၸၢင်ႈၸမ် တွင်းၸိုင်ၸိုင်ဝႆႉလႄႈ ၼွင်ႉပေႃႈၸဝ်ႈ တိုၼ်းတေၸၢင်ႈၵႆ ၽၢတ်ႇယူႇၸဵင်ႇလႂ်ၵေႃႈ သူင်ႇၸႂ်ထိုင် မွၵ်ႇႁွမ်တီႈမိူင်းလွႆ။ ၸူမ်းတီႈတီႈၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်း ၵူၼ်းမုၼ်ငဝ်း ၼမ်ႉၸႂ် ၸေႇတၼႃႇ ၽိူၵ်ႇၸိၼ်ၶၢဝ်သႂ် တၢင်းမဵတ်ႉတႃႇတြႃး ပီႈၼွင်ႉဢမျႃး ၽူႈထွမ်ႇငိၼ်း ၵူႈတီႈၵူႈတၢင်းၼေႃႈ။ လႆႈထွမ်ႇတဵင်ႈငဝ်း တေႃႇထိုင်ပၢႆသေလႄႈ သျႄးပၼ် ၵူႈမိူဝ်ႈၵူႈဝၼ်း ၸွႆႈၵၼ်သိုပ်ႇသၢၼ် တိုဝ်းၵမ် ပိုၼ်ၽႄႈၽႃႇသႃႇၽိင်ႈထုင်း တၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ ၸွမ်းၵၼ် ၼမ်ၵႂၢမ်း လေႃႇမူၼ်ႈတူၼ်ၸႂ် ၼႂ်းၶႅပ်းၵႂၢမ်း ၸိုဝ်ႈပုၵ်ႈၵႂၢမ်းဝႃႈ ၸၢႆးလၢဝ်ပိူင်းမွၵ်ႇမိူင်းလွႆ ပီႈၼွင်ႉႁဝ်းၶႃႈၼေႃႈ ၸွင်ႇႁၼ်ၶႃႈၼႄႇ။ မၼ်းမီးၼမ်ၵႂၢမ်း တႃႇႁဝ်းၶႃႈ တေလႆႈတွင်းဝႆႉ ပဵၼ်ၶေႃႈမၵ်းမၼ်ႈဝႃႈ ပေႃးႁဝ်းပဵၼ်ၾႆး ႁႂ်ႈၼွင်ႉပဵၼ်ၼမ်ႉ။ ပွင်ႇဝၢႆးႁင်လႃႇ ၵူၼ်းၸၢႆးတေလႆႈထွမ်ႇၵႂၢမ်းၼၢင်းယိင်းလူး။ ၼၢင်းယိင်းဝႃႈ ယႃႇပေၵႂႃႇလႄႇသူ ၵေႃႈၵႃႈတေလႆႈထွမ်ႇ။ ယႃႇပေၵိၼ်လဝ်ႈ သုရႃႇ ပီႇယႃႇ ၼမ်ႉမဝ်း သလိၵ်ႈ မေႃယႃ ယႃၽိူၵ်ႇ ယႃလမ် ၵေႃႈတေလႆႈထွမ်ႇၼမ်ၵႂၢမ်း ၵေႃႉတီႈပဵၼ်မေး။ ပေႃးႁၵ်ႉၵၼ်တႄႉ ၼင်ႇႁိုဝ်တေပဵၼ်ႁိူၼ်းပဵၼ်ယေးၵႂႃႇၼႃႈ ၼၼ်ႉလူးၼေႃႈ။ ပေႃးႁဝ်းပဵၼ်ၾႆး ႁႂ်ႈသူပဵၼ်ၼမ်ႉ ၼၼ်ႉၼႃႇ ၼႂ်းၼမ်ၵႂၢမ်း ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸမ်ပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းႁႅင်းၶႃႈ ပီႈၼွင်ႉႁဝ်းၶႃႈ ယူႇတၢင်းပဵင်းလူင်လၵ်းတႅင်ႇ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႃႇတေလႆႈႁူပ်ႉထူပ်းၶွင်တႄႉတႄႉ မႃးပုၵ်ႈၸေႃႇၵူဝ်းၵႆႇတႆး တေလႆႈၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ တေလႆႈၵျုၵ်ႉမုၼ်းပၼ် ၽိတ်ႈပၢင်းမိူဝ်းဝႆႉပၼ်တီႈ သႅင်ႇၸိၼ်ၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် တီႈၼၼ်ႈတီႈလဵဝ်ၵူၺ်းၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃးၵေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉ။ မူင်းပွၵ်ႉသၼ်ယွမ်သၢမ်ပူ ၵႂႃႇတီႈသၼ်ယွမ်သၢမ်ပူ တီႈႁိူၼ်းမႄႈထဝ်ႈသႅင်ၶႃႈ။ ပေႃးယူႇတၢင်းၼႂ်းဝဵင်းႁႅင်း ပီႈၼွင်ႉတၢင်းၵွင်းလူမ်း ပီႈၼွင်ႉတၢင်းသႅၼ်ႁႆ ၸႃႉၸိူဝ်းၼႆႉၼေႃႈ မႃးတီႈဝၢၼ်ႈပႃႇၽႆႇ တီႈသႅင်ႇႁိူၼ်းၶွင်ၼွင်ႉၼၢင်းပေႉ မႄႈပႃႇရၢင်ႇ။ ပေႃးႁဝ်းလုၵ်ႉတၢင်းၵွင်းလူမ်း လုၵ်ႉတၢင်းပဵင်းလူင်မႃး ပူၼ်ႉႁူင်းယႃမႃး တေမႃးၺႃးသႅင်ႇၼမ်ႉမၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇယႂ်ႇ။ ပေႃးလုၵ်ႉတၢင်းၵွင်းလူမ်းပဵင်းလူင်မႃး တေယူႇၽၢႆႇသၢႆႉမိုဝ်း။ ပေႃးႁဝ်းၶႃႈလုၵ်ႉတၢင်းၵဵင်းမႆႇမိူဝ်းၵႂႃႇ လုၵ်ႉတၢင်းသၢၼ်သူမ်တဵတ်ႉလူင်းၵႂႃႇ တေယူႇၽၢႆႇၶႂႃမိုဝ်း ၸိုဝ်ႈဝႃႈ သႅင်ႇၼွင်ႉၼၢင်းပေႉ မႄႈပႃႇရၢင်ႇ။ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇယႂ်ႇ ၸပ်းတၢင်းလူင် ဝဵင်းႁႅင်းၵဵင်းမႆႇၼႆႉ ၵမ်းလဵဝ် ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ ၶိူင်ႈပွင်ပၼ်ၸေႇၸုင်ႇယဝ်ႉ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ပီႈၼွင်ႉႁဝ်းၶႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တီႈသႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉ တေလဵင်ႉၸဝ်ႈတီႈၸဝ်ႈတၢင်း လဵင်ႉလႆႈၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 25 တၼင်းၼူၺ်ႇ ဝၼ်းတိတ်ႉတီႈ 27 တၼင်းလႃႇ ဝၼ်းၸၼ်တီႈ 28 ဢင်ႇၵႃႇတီႈ 29 ၼႂ်းသီႇလုၵ်ႈဝၼ်းၼႆႉၼေႃႈ ပီႈၼွင်ႉႁဝ်းၶႃႈ။ ၵၢၼ်လဵင်ႉၸဝ်ႈတီႈၸဝ်ႈတၢင်းၶႃႈ ပေႃးတီႈၸဝ်ႈတီႈႁဝ်းၼၼ်ႉ မီးသဝ်လဵဝ် တႆႈတဵၼ်းႁွမ်ၸဝ်ႈၶုၼ်သိၵျႃး ၵဝ်ႈလႅမ်ႈ၊ ပေႃးမီးသီႇသဝ် တႆႈႁႃႈလႅမ်ႈ ပီႈၼွင်ႉႁဝ်းၶႃႈ။ ႁူဝ်ႈ တေတႆႈလႅမ်ႈလဵဝ်ဢမ်ႇလႆႈၼႆ ပေႃးၸႂ်ႈလႄႈ ယႃႇပေႁဵတ်းလႃႈလႃႈ ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃးၸိူဝ်းၸႃႉလႆႈလူႇ ၵၢပ်ႈမၢၵ်ႇမႆႉၼႆႉ ၸႃႉၸိူဝ်းၼႆႉ၊ ဢေႃႈၸႃႇဢႃႇႁႃႇရ ၶဝ်ႈမုၼ်းၼမ်ႉၼူမ်းၼႆႉ ၸႃႉၸိူဝ်းၼႆႉ။ ဢမ်ႇဝႃႈႁဝ်းလူႇတၢင်ႇတီႈၶဵင်ႇၽြႃးၵေႃႈယဝ်ႉ ႁဝ်းတၢင်ႇၸဝ်ႈဝၢၼ်ႈၸဝ်ႈမိူင်းၵေႃႈယဝ်ႉ ႁဝ်းလဵင်ႉၸဝ်ႈတီႈၸဝ်ႈတၢင်း တၢင်ႇတီႈၸဝ်ႈတီႈၸဝ်ႈတၢင်းၵေႃႈယဝ်ႉ ၸႃႉၸိူဝ်းၼႆႉ ယႃႇပေတႆႈတဵၼ်းႁွမ် လႅမ်ႈလဵဝ်ၼႆႉ ယႃႇပေႁဵတ်းလႃႈလႃႈ ပီႈၼွင်ႉႁဝ်းၶႃႈ။ မၼ်းပဵၼ်ပုၼ်ႈၽွၼ်းလီတေႃႇတူဝ်ႁဝ်း။ ပၢႆဢမ်ႇပေႃးမွင်ၵေႃႉၵႂႃႇယိူင်ႈပိူၼ်ႈ ယိပ်းဢဝ်မႃးတဵၼ်းႁွမ်ၼႆႉ ပဵၼ်ၵမ်မိုဝ်းပုၼ်ႉ ပီႈၼွင်ႉႁဝ်းၶႃႈ။ ၵမ်းၼၼ်ႉၵေႃႈ ဢဝ်ၾႆးၸပ်း တီႈပိူၼ်ႈၼေႃႈ ပိူၼ်ႈၾႆးပွင်ၸႂ်ၼေႃႈ ဢဝ်ၾႆးၸပ်းယဝ်ႉ ၵမ်းၼၼ်ႉၵေႃႈ ဢဝ်သႂ်ႇတီႈၼၼ်ႈ ဢဝ်သႂ်ႇတီႈမၢၵ်ႇလၢင်းလႅမ်ႈ သႂ်ႇတီႈမၢၵ်ႇၶေႃးလိင်းလႅမ်ႈ သႂ်ႇတီႈမၢၵ်ႇၵႅမ်ၶွင်ႇလႅမ်ႈ သႂ်ႇတီႈမၢၵ်ႇၸွၵ်ႉလႅမ်ႈ သႂ်ႇတီႈၵူၺ်ႈလႅမ်ႈ ၸိူင်ႉၼႆ ယႃႇပေႁဵတ်း ပီႈၼွင်ႉႁဝ်းၶႃႈ။ ပွင်ႇဝႃႈႁင် ပေႃးႁဝ်းလႆႈပၵ်းတီႈလႂ်လႅမ်ႈလဵဝ်ၼၼ်ႉ မိူၼ်ၼင်ႇႁဝ်းလႆႈၽိတ်ႈပၢင်းဢဝ်ၽီၸိူဝ်းၸႃႉပိူၼ်ႈ မီးယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ။ ၼႂ်းပႃႇလိပိူၼ်ႈႁွင်ႉဝႃႈ မိူၼ်ၼင်ႇႁဝ်းလႆႈပၢင်းဢဝ်သမ်ႇၽဝေႇသီႇ။ သမ်ႇၽဝေႇသီႇၵေႃႈ ၸိူဝ်းၸႃႉလူႉႁၢႆတၢႆ ဢမ်ႇမီးပီႈဢမ်ႇမီးၼွင်ႉ လႄႇလႄႇလၢဝ်းလၢဝ်း ယူႇၼႂ်းၵႄႈၵၢင်ၵမ်ႇၽႃႇ ၸွမ်းၵိဝ်ႇၸွမ်းၵႄႈၵၢင်ဝၢၼ်ႈ ၸႃႉၸိူဝ်းၼႆႉ ပိူၼ်ႈၵေႃႈတေၶဝ်ႈမႃးၵိၼ်ၸွမ်းဢႃႈ ၸဝ်ႈတီႈႁိူၼ်းႁဝ်း။ ၵမ်းၼၼ်ႉ ၸဝ်ႈတီႈႁိူၼ်းႁဝ်းၵေႃႈ ဢမ်ႇၵဵၼ်ဢၢပ်ႇႁၢၼ်ႉၸႂ်ယဝ်ႉ မွင်ပွၵ်ႈ ၸဝ်ႈတီႈၵေႃႈပၢႆႈပႅတ်ႈႁဝ်းၼႄႇ။ ဢမ်ႇၼၼ် ၸဝ်ႈတီႈၼၼ်ႉၵေႃႈ တေဢမ်ႇယူႇၸွမ်းႁဝ်းၵေႃႈမီး။ ၵွပ်ႈပိူဝ်ႈပိူၼ်ႈဢမ်ႇလႆႈၵိၼ်လႆႈယမ်ႉယူႇ ၵွပ်ႈပိူဝ်ႈဝႃႈ ႁဝ်းတႆႈတဵၼ်းဢၢႆႁွမ်ၵႂၼ်းၼၼ်ႉၼႃႇ လႆႈၽိတ်ႈမွၵ်ႇဢဝ် ၽီတီႈယူႇတၢင်းၼွၵ်ႈ ၽီဢမ်ႇမီးပီႈမီးၼွင်ႉ ၸႃႉၸိူဝ်းၼၼ်ႉ လႆႈမႃးၵိၼ်မႃးယူႇၸွမ်း။ မိူၼ်ၼင်ႇၵူၼ်းႁဝ်းၼႆႉ ပီႈၼွင်ႉႁဝ်းၶႃႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပိူၼ်ႈယူႇၵိၼ်ၸွမ်းၵၼ် မူၼ်ႈမူၼ်ႈပျေႃႇပျေႃႇ။ မီးၽႂ်လႃႇဢမ်ႇႁူႉ ပႆမႃးၸွမ်းၵႄႈၵိဝ်ႇၵၢင်ဝၢၼ်ႈ မႃးယူႇၸွမ်းႁဝ်းၼႆႉ မႃးၵိၼ်ၶဝ်ႈၸွမ်းႁဝ်း ဢမ်ႇယၢမ်ႈႁူႉၸၵ်းၵၼ်ၼၼ်ႉၼႃႇ။ ၽူဝ်ႁွင်ႉ မေးၵေႃႈဢမ်ႇၵဵၼ်ဢၢပ်ႇႁၢၼ်ႉၸႂ်၊ ပေႃႈမႄႈႁွင်ႉ လုၵ်ႈလၢင်းၵေႃႈဢမ်ႇၵဵၼ်ဢၢပ်ႇႁၢၼ်ႉၸႂ်၊ လုၵ်ႈလၢင်းႁွင်ႉ ပေႃႈမႄႈၵေႃႈဢမ်ႇၵဵၼ်ဢၢပ်ႇႁၢၼ်ႉၸႂ်။ ပေႃးၸိူင်ႉၼင်ႇၼၼ် တႃႇတီႈမၼ်းပဵၼ်ပုၼ်ႈၽွၼ်းလီဝႃႈ တႆႈတဵၼ်းႁွမ်လႅမ်ႈလဵဝ်ၼၼ်ႉ ယႃႇပေႁဵတ်း ယႃႇပေယိူင်ႈပိူၼ်ႈ။ မွင်ၵေႃႉတီႈပိူၼ်ႈႁဵတ်းၼၼ်ႉ ပိူၼ်ႈဢမ်ႇပွင်ႇၸႂ် ၵေႃႈဢမ်ႇလႆႈဝႃႈႁင်းပိူၼ်ႈၶႃႈ။ မၼ်းပဵၼ်ဝူတ်ႈၽႂ်ၵၢမ်ႇမၼ်း တီႈပိူၼ်ႈၼပ်ႉယမ်ၵူဝ်းၵႂၢႆႇ။ ၵူၺ်းၼႃႇဝႃႈ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တၢင်းၵျၢင်ႉၵမ်ၼပ်ႉယမ်ၵူဝ်းၵႂၢႆႇႁဝ်း မၼ်းတေၸိုဝ်ႈတေၸႂ်ႈၵႂႃႇ ဝၼ်းတၢင်းမိူဝ်းၼႃႈ တီႈႁဝ်းလႆႈႁဵတ်းႁၢင်ႈသၢင်ႈပွင် ၶုၵ်းၶူၼ်ႉဝူၼ်ႉႁဵတ်းမႃး ႁဝ်းလႆႈမႃးယဝ်ႉ တၢင်းၵဵဝ်ႇၸႃးႁဝ်း ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈၸၢမ်းၸေႈၸိမ်ပီႇၸေႈငိုၼ်းၶမ်း တေလႆႈယုၵ်ႉယွင်ႈတၢင်းပဵၼ်ယူႇ မီးငိုၼ်းၶမ်းပီႇၸေႈ ၵႂႃႇဝၼ်းတၢင်းမိူဝ်းၼႃႈ ဢမ်ႇၸႂ်ႈလႆႈဝႃႈလႆႈမႃးယဝ်ႉ။ ဢူဝ်ႈ ၽူဝ်ႁုပ်ႈသိမ်းငိုၼ်း ပၢႆႈပႅတ်ႈလုၵ်ႈပႅတ်ႈမေး၊ မေးႁုပ်ႈသိမ်းငိုၼ်း ပၢႆႈပႅတ်ႈလုၵ်ႈပႅတ်ႈၽူဝ် ႁဵတ်းႁႂ်ႈလႆႈတႅၵ်ႇယၢႆႈၵၼ် ၸိူင်ႉၼင်ႇၼၼ် ဢမ်ႇၶႂ်ႈမၼ်းပဵၼ်။ ပၢႆဢမ်ႇပေႃးတၢင်းၼပ်ႉယမ်ၵူဝ်းၵႂၢႆႇ ဝူၼ်ႉႁႂ်ႈလီလီ ၸႂ်ႉပိင်ႇၺႃႇၺၢၼ်ႇႁႂ်ႈလီလီ ယႃႇပေၵိုင်ႉၵၢင်ႉလႅၼ်ႈၸွမ်းပိူၼ်ႈ ၵွပ်ႈပိူဝ်ႈဝႃႈ ၵၢပ်ႈပၢၼ် တၢင်းလွတ်ႈလႅဝ်း လွင်ႈပိုၼ်ၽၢဝ်ႇ လွင်ႈၶၢဝ်ႇငၢဝ်း ၵူႈသမ်ႇၵူႈလွင်ႈ ၵူႈၵေႃႉၵေႃႈ မီးလၢၵ်ႇၼၢၵ်ႇ ၵၢၼ်ပိုၼ်ၽၢဝ်ႇ ယူႇၼႂ်းမိုဝ်း မီးၽူင်း မီးၶွမ်ႇပိဝ်ႇတႃႇ မီးထႅၵ်ႉၼူဝ်ႇလူဝ်ႇၸီႇ ၵူႈၵေႃႉၵေႃႈ မွင်ၵေႃႉ ၵူၼ်းယွင်ႇၵေႃႈမီး ၵူၼ်းတဵမ်မၢတ်ႈတဵမ်ပျႃးၵေႃႈမီး သြႃႇသမႃးၵေႃႈမီး ပိူၼ်ႈၵေႃႈ ဢဝ်တီႈပိူၼ်ႈဝူၼ်ႉ တီႈပိူၼ်ႈႁဵတ်းၼၼ်ႉၼႃႇ ဢဝ်မႃးပျႃးၼႄႁဝ်း ႁဝ်းၵိုင်ႉၵၢင်ႉလႅၼ်ႈၸွမ်းပိူၼ်ႈ မွင်ၵေႃႉလႆႈသုမ်းလိူတ်ႈသုမ်းၼိူဝ်ႉ မွင်ၵေႃႉလႆႈသုမ်းၼႃႈႁိူၼ်းတႃယေး မွင်ၵေႃႉလႆႈဢဝ်လိူတ်ႈၼိူဝ်ႉ ၶွင်လိပ်းၶွင်ၶႅဝ်ႈ လူႇၵၢပ်ႈဢၢပ်ႈပၼ်ပိူၼ်ႈ မွင်ၵေႃႉလႆႈမႃး ၵူၺ်းၼႃႇဝႃႈ သုမ်းၼၼ်ႉ ၼမ်သေတီႈလႆႈမႃး ၸႃႉၸိူဝ်းၼႆႉၵေႃႈ မီးတၢင်းၽင်သတိ ဢမ်ႇလႆႈႁၢမ်ႈ ဢမ်ႇလႆႈသီး ၵူၺ်းၼႃႇဝႃႈ ႁႂ်ႈပိင်ႇၺႃႇၺၢၼ်ႇ ပီႈၼွင်ႉတႆး မေႃၼပ်ႉယမ်ၵူဝ်းၵႂၢႆႇသေလႄႈ ယႃႇပေလႆႈလိုမ်းၵုင်ႇမုၼ် ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ဢၼ်မီးရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၼပ်ႉယမ်တၢင်းဢယေးယႂ်ႇသုင်သုတ်း ၼႂ်းၵမ်ႇၽႃႇၵေႃႈ ပုတ်ႉထ ထမ်ႇမ သင်ႇၶႃႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵုင်ႇပေႃႈၵုင်ႇမႄႈ ၵုင်ႇသြႃႇသမႃး တေႇဝတႃႇ ၸဝ်ႈဝၢၼ်ႈၸဝ်ႈမိူင်း ၽီႁေႃၽီႁိူၼ်း ၽီၸဝ်ႈဝၢၼ်ႈၸဝ်ႈမိူင်း ႁဝ်းၼပ်ႉယမ်ၶႃႈ ၸႃႉၸိူဝ်းၼႆႉ ပိူၼ်ႈတေလႆႈႁႄႉၵင်ႈပၼ်ႁဝ်း ၸိူဝ်းၸႃႉၵူၼ်းမၵ်းတၢမ်လႆႈႁၼ် ၽီၸဝ်ႈဝၢၼ်ႈၸဝ်ႈမိူင်း ၸိူဝ်းၸႃႉပိူၼ်ႈႁၼ်ဢွၼ်တၢင်း ပိူၼ်ႈၵေႃႈတေႁႄႉၵင်ႈပၼ်ႁဝ်းသေလႄႈ ၼင်ႇႁိုဝ်ႁဝ်းတေယူႇလီမၢၵ်ႈမီးၵႂႃႇၼႃႈ ဢမ်ႇမီးႁၢင်ႈမႃးယႃႉတဝ်ႈၵဝ်ႇ ၼႂ်းဝၢၼ်ႈၼႂ်းမိူင်းၼၼ်ႉၼေႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈ။ ဢၼ်ၼႆႉဢမ်ႇလႆႈဝႃႈႁင်းၽႂ် ပီႈၼွင်ႉႁဝ်းၶႃႈ ၼႂ်းမိူင်းၵုင်းၵၢင် မီးတင်းသၢႆလမ် မီးတင်းသၢႆၽိူၵ်ႇ သၢႆၶၢဝ် မႁႃႇမဵတ်ႉတႃႇ ႁဝ်းၶႃႈတႄႉ ၼပ်ႉယမ်ၼႂ်းသၢႆမႁႃႇမဵတ်ႉတႃႇ သၢႆၽိူၵ်ႇသၢႆၶၢဝ်။ တႃႇတီႈတေပဵၼ်သႅင်ၾႆး ထွင်ႇပိူင်းပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး သဵတ်ႈၸႃႇတြႃးပေႃႇမႃး ၼႂ်းမၢၵ်ႇႁူဝ်ၸႂ်သေလႄႈ ၵမ်းၼႆႉ ဢမ်ႇလႆႈႁဵတ်းဝူတ်ႈႁဵတ်းၵၢမ်ႇ ၶၢမ်ႈဝူတ်ႈၶၢမ်ႈၵၢမ်ႇ ႁင်းၽႂ်လႂ် ၼႂ်းမိူင်းၶူင်းၵၢင် ပီႈၼွင်ႉႁဝ်းၶႃႈ မိူၼ်ၼင်ႇပီႈၼွင်ႉတၢင်း မႄႈသၢႆ တႃႈၶီႈလဵၵ်း ပိူၼ်ႈပွင်ႇၸႂ်ၶႃႈ ပိူၼ်ႈၼပ်ႉယမ်ၵူဝ်းၵႂၢႆႇမႃး ဢမ်ႇၸႂ်ႈမိူဝ်ႈဝႃးမိူဝ်ႈသိုၼ်း ၼပ်ႉယမ်ၵူဝ်းၵႂၢႆႇမႃး လႆႈ 6 ပီပၢႆဢေႃႈ ပေႃႈၸေးလေး တိုၼ်းၵႂႃႇပုၵ်ႉၸေႃႇတီႈလႂ် ၵႂႃႇပုၵ်ႉၸေႃႇတီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ တၢင်းလၢၼ်ႉသွင်ၶႃႈ။ ႁူၺ်ႈၶႆႇ သၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႇမၼ်ႇၽႃႇၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႇဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇပုၵ်ႉၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ ၶွင်သုင်ၶွင်သွင် ၶူးဝႃးၸဝ်ႈႁဝ်းၶႃႈ ၶွင်တႄႉတႄႉ လႆႈတီႈဝၢၼ်ႈလူင် တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ပီႈၼွင်ႉႁဝ်းၶႃႈ ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၶႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၼႂ်းဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ၵႂႃႇတၢင်းတူၵ်းဝဵင်းၵဵင်းႁၢႆးၼေႃႈ ၵႂႃႇတီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီး ၵွင်ၶမ်း ယူႇတီႈသီႇယႅၵ်ႈလဵၼ်း 5 တၢင်းၽႄသီႇ တၢင်းလဵၼ်း 5 တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇၶႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းႁိမ်းႁွမ်း ဢမ်ႇၼၼ် ယူႇၼႂ်းဢိူင်ႇဝဵင်းၶျႆး ႁိမ်းႁွမ်းဝၢၼ်ႈတၢႆးတႃႈလေႃႉ ပွၵ်ႉမူႇတီႈ 18 ၵႂႃႇတီႈဝၢၼ်ႈတၢႆးတႃႈလေႃႉၼႃႇ ပွၵ်ႉမူႇတီႈ 18 ၼႃႇ ၶဝ်ႈၵႂႃႇၼႂ်းသွႆး 3 သဵၼ်ႈတၢင်း 3 မွၵ်ႈ 50 ယၢင်ႈ ယၢင်ႈၶဝ်ႈၵႂႃႇယဝ်ႉၵေႃႈ တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း တီႈဝၢၼ်ႈတၢႆးတႃႈလေႃႉ မူႇတီႈပွၵ်ႉတီႈ 18 ၶႃႈ။ ပေႃးပီႈၼွင်ႉမႃးတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ၶုၼ်ဢေႃႈ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ တၢင်းမႄႈသူၺ် လွႆဝႃးဝီး လွႆၸၢင်ႉ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ ၽိတ်ႈပၢင်းမိုဝ်းဝႆႉပၼ်ယဝ်ႉ ၵႂၢင်ႈယႂ်ႇတၢၼ်ႇလႂ် ၵႆတၢၼ်ႇလႂ် မီးႁႂ်ႈပုၵ်ႉၸေႃႇ ၶွင်တႄႉတႄႉ တီႈလဵဝ်ၶႃႈ တီႈသၢၼ်သူမ်လဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလဵၵ်ႉလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃး ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ပီႈၼွင်ႉတၢင်းဝဵင်းပႃႇပဝ်ႇ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တွင်ႈထၢမ်တဵၼ်းႁွမ်ၸဝ်ႈၶုၼ်သိၵျႃး ႁဝ်းၶႃႈဝႆႈၽြႃးၵၢင်ၶမ်ႈၵၢင်ၼႂ် တႆးသၢမ်လႅမ်ႈၶႃႈ တီႈၼႃႈၶိင်ႇၽြႃး ပီႈၼွင်ႉႁဝ်းၶႃႈ။ တၢင်းၵဵဝ်ႇၸႃး တီႈႁဝ်းလႆႈယွၼ်းသူးတွင်းတိူင်ႇ ႁဝ်းလႆႈတၢင်ႇသွမ်းတေႃႇ ႁဝ်းလႆႈဝႆႈၽြႃးၼင်ႈၵမ်ႇမထၢၼ်း ႁဝ်းလႆႈယွၼ်းသူးတွင်းတိူင်ႇ ႁႃတၢင်းယူႇလီ တၢင်းမၢၵ်ႈမီး တၢင်းႁႃၵိၼ်ႁႃယမ်ႉ ၼႂ်း 1 ဝၼ်း တီႈႁဝ်းလႆႈယွၼ်းသူးတွင်းတိူင်ႇၼၼ်ႉၼႃႇ ဝႃႇၸႃႇၼမ်ႉၵႂၢမ်းႁဝ်းၼၼ်ႉၼႃႇ တေၸပ်းဢဝ်ၵႂၼ်းဢၢႆႁွမ်ၼၼ်ႉၼႃႇ ၶိုၼ်ႈမိူဝ်းမွၵ်ႇလၢတ်ႈပၼ် ၸိူဝ်းၸႃႉႁဝ်းလႆႈၽိတ်ႈပၢင်း မႃးပဵၼ်တီႈပိုင်ႈဢိင်ဢႃႇၵူဝ်ႇ ဢမ်ႇဝႃႈ ပုတ်ႉထၵေႃးတမၽြႃး ၵုင်ႇၶွင်ၽြႃး ၵုင်ႇၶွင်တြႃး ၵုင်ႇၶွင်သင်ႇၶႃႇ ၵုင်ႇတေႇဝတႃႇ ၵုင်ႇသြႃႇသမႃး ၵုင်ႇပေႃႈမႄႈ တီႈႁဝ်းၼပ်ႉယမ်ၽိတ်ႈပၢင်းမႃးဝႆႉတီႈၶိင်ႇၽြႃးႁဝ်း ပိူၼ်ႈတေလႆႈႁပ်ႉႁူႉဝႃႈ လုၵ်ႈလၢၼ်ၵဝ်တေၵႂႃႇႁဵတ်းၵၢၼ်ႁဵတ်းငၢၼ်းလူးၼႆႉ တေၵႂႃႇၽုၵ်ႇသွမ်ႈလူးၼႆႉ တေၵႂႃႇၵႃႉၵႂႃႇၶၢႆလူးၼႆႉ ပိူၼ်ႈတေလႆႈၸွမ်းႁႄႉၵင်ႈ ၸွမ်းၵႅတ်ႇၶႄ ၸွမ်းမျႃႉထွၵ်ႇမျွၵ်ႇပၼ်ႁဝ်း ၼႃႈၶိင်ႇၽြႃးတႆးသၢမ်လႅမ်ႈ။ ပေႃးႁဝ်းဝႆႈၽြႃးၵၢင်ၶမ်ႈၵၢင်ၼႂ် ပေႃးႁဝ်းၽုၺ်ႇသႅင်ႇၶျႃႉၶူဝ်းၵုၼ်ႇ ပႃႈၼႃႈၶူဝ်းၵုၼ်ႇ ပႃႈၼႃႈသႅင်ႇၼၼ်ႉ တႆး 16 လႅမ်ႈ။ ၵွပ်ႈသင်လႃႇ ထိုင် 16 လႅမ်ႈ။ 16 လႅမ်ႈၼႆႉၵေႃႈ ပွင်ႇဝႃႈ ႁႂ်ႈႁဝ်းတိူင်ႇၵၢဝ်ႇဢဝ် တေႇဝတႃႇ 16 ၸၼ်ႉၽႃႉ ပီႈၼွင်ႉႁဝ်းၶႃႈၼေႃႈ။ ႁႂ်ႈပိူၼ်ႈလႆႈႁပ်ႉႁူႉဝႃႈ မိူဝ်ႈၼႆႉႁဝ်းတေႁဵတ်းတၢင်းမၢၵ်ႈမီး ႁႃၵိၼ်ႁႃယမ်ႉ တိူင်ႇၵၢဝ်ႇ ႁႂ်ႈတေႇဝတႃႇ သြႃႇသမႃး သေႃႉသူၼ်းတိုၵ်းသူၼ်းၸႂ်ပၼ်ပိူၼ်ႈ ႁႂ်ႈပိူၼ်ႈမီးတၢင်းၶတ်းၸႂ် ၸိူဝ်းၸႃႉပဵၼ်ၵူၼ်းၼႂ်းၵမ်ႇၽႃႇလေႃးၵႃႉ ၵႂႃႇၵႂႃႇမႃးမႃး ပဵၼ်ၽွၼ်းလီတႃႇတီႈတေဝႄႉႁႃႁဝ်း မႃးၵမ်ႉမႃးထွၵ်ႇပၼ်ႁဝ်း ၼၼ်ႉထိုင်ႁႂ်ႈလႆႈတႆးတီႈၼႃႈသႅင်ႇ ပႃႈၼႃႈၶူဝ်းၵုၼ်ႇႁဝ်း ၵႂႃႇၶျႃႉ ၵၢတ်ႇဝၼ်း ၵၢတ်ႇဝူင်ႈ ၵၢတ်ႇလိူၼ် တႆး 16 လႅမ်ႈ။ ၵူၺ်းၼႃႇဝႃႈ ပေႃးဝၼ်းႁဝ်းလႅၵ်ႈလၢႆႈပၢၼ်ႇၽိူၼ် လႅၵ်ႈလၢႆႈပၢၼ်ႇၽိူၼ် ဢွင်ႇမႅင်ႇၵူႈပိူင် သထေးလူင် မဵတ်ႉတႃႇယႂ်ႇ မဵတ်ႉပုင်ႇႁၢင်ႇ ၶူးဝႃးၸဝ်ႈႁဝ်းၶႃႈၼႄႇ ႁဝ်းလႆႈၽိတ်ႈပၢင်းပၢၼ်ႇၽိူၼ်မႃးၼႂ်းႁိူၼ်းၼႄႇ ႁဝ်းတိုၵ်ႉႁႃႁဵၼ်း ႁဝ်းတိုၵ်ႉႁႃႁၢင်ႈႁႅၼ်း ႁဝ်းပဵၼ်ၸဝ်ႈတႃႇၼ ပွႆးၸႃႇၵၼႄႇ ႁဝ်းပဵၼ်ႁူဝ်သိၼ်ၼႄႇ ႁဝ်းတေတႆႈလၢတ်ႈ တေႇဝတႃႇ သြႃႇသမႃး ၵူႈၸၼ်ႉၽႃႉ ဢမ်ႇဝႃႈ 16 ၸၼ်ႉၽႃႉ 15 ၸၼ်ႉလိၼ် 14 ၸၼ်ႉငႃႇလၢႆး ႁႂ်ႈႁဝ်းတႆႈလၢတ်ႈ 36 လႅမ်ႈ ပီႈၼွင်ႉႁဝ်းၶႃႈ ၸႃႉၸိူဝ်းၼၼ်ႉ တႃႇတီႈတေတႆႈမွၵ်ႇလၢတ်ႈ ၼင်ႇႁိုဝ်ပိူၼ်ႈတေမႃးဢၼုမေႃးတၼႃႇသႃႇထုၸွမ်းႁဝ်း ၵွၼ်းၶွင်တဵၼ်းႁွမ်ၸဝ်ႈၶုၼ်သိၵျႃးၼႆႉ တေလႆႈႁပ်ႉဢဝ်ၼမ်ႉၵႂၢမ်းဝႃႇၸႃႇၶွင်ႁဝ်း ၵႂႃႇႁွတ်ႈၵႂႃႇၽႅဝ်ယိူင်းမၢႆ မိူၼ်ၼင်ႇပီႈၼွင်ႉတၢင်းလမ်းပၢင်း ပွင်ႇၸႂ်လီၶႃႈ ပီႈၼွင်ႉႁဝ်းၶႃႈ ပိူၼ်ႈပဵၼ်ၸႃႇတိမႄႈႁွင်ႈသွၼ် ယဝ်ႉၵေႃႈ ပေႃႈလဵင်ႉတီႈယူႇတၢင်း ဢၼ်ၼႆႉ တၢင်းမိူင်းၵွၵ်ႇ တၢင်းရယွင်း ပိူၼ်ႈပွင်ႇၸႂ်လီၶႃႈ ပိူၼ်ႈမီးယူႇတႃႇသေႇၶႃႈ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းၼၢင်းၽိူၵ်ႇဢၢင်ႇၶၢဝ် ပိူၼ်ႈတႆႈၼႆႉ လိူၼ် 5 ပၢတ်ႇ ပေႃႈၸေးလေး ၵမ်းမွၼ်းတၢင်း ဢလူဝ်ႇလူဝ်ႇလူဝ်ႇ တႆးၵေႃႉပိူၼ်ႈထၢင်ႇလဵၵ်ႉထိူမ်လူင်ႁဝ်းထူၼ်ႈ ၵူၺ်းၼႃႇ မိူဝ်ႈလဵဝ်ၼႆႉၵေႃႈ လႅၼ်ႈၸွမ်းၵူၼ်းႁဝ်းၶႃႈယဝ်ႉၶႃႈ ပႃးၵႂႃႇပုၵ်ႈၸေႃႇယဝ်ႉၶႃႈ။ မိူၼ်ၼင်ႇၼႂ်းဝဵင်းလမ်းပၢင်း ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇ လႆႈတီႈလဵဝ်ၶႃႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေးထႃး ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ ယဝ်ႉၵေႃႈ တၢင်းႁၢင်ႈၶျတ်း တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႉ ဢိူင်ႇပူင်ယၢင်ၶုၵ်းၼၼ်ႉၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၸႃႉၸိူဝ်းၼႆႉၶႃႈ။ ၵူဝ်းၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၵေႃႈ ၵႂႃႇတီႈသုၵ်းသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ။ ပေႃႈလဵင်ႉဢူဝ်း မႄႈလဵင်ႉၼူၼ်း ၶႂၢၵ်ႈဝႆႉပၼ်တီႈၼၼ်ႈထႅင်ႈၼိုင်ႈတီႈၶႃႈ။ မိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်း တီႈ 24 ၼႂ်းလိူၼ်ႁူဝ်တီႈ 8 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးဢေႃႈ။ လိူၼ်ပီႈၼွင်ႉတႆးႁဝ်းၶႃႈတႄႉ တေပဵၼ်လိူၼ် 9 မႂ်ႇ 8 ၶမ်ႈ ဝၼ်းသိၼ်ဝၼ်းၽြႃး ၵျိူဝ်းၸႃးပွင်ၵၢၼ်လီ ၵွင်းမူးၵုသူဝ်ႇ သၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်း ပဵၼ်ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု ပဵၼ်ပီပၢင်တၢႆး ၵေႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈ ပႅၵ်ႉသမ်ႉဝႃႈ ပဵၼ်ဝၼ်းသိၼ်ဝၼ်းၽြႃး ပဵၼ် 8 ၶမ်ႈ ဢမ်ႇပေႉလုၵ်ႈဝၼ်း ဢမ်ႇလီယွၼ်းတၢင်းၸွႆႈထႅမ် ၽူႈယႂ်ႇၵူၼ်းလူင် တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတႄႇၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ် ဢမ်ႇလီၵႂႃႇတႃႈၽႂ်တၢင်း ၸွမ်းဢဝ်ငိုၼ်းၶမ်းပႄႉၸေး ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇတၢင်းတႂ်ႈ မၼ်းမူၺ်ႉလွင်ႈဢမၢတ်ႈၽွင်းမိူင်း ဢွၵ်ႇတိုၵ်းဢွၵ်ႇယိုဝ်း ဢမ်ႇလီႁဵတ်း တေလႆႈလူႉလႆႈသုမ်းၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆႈဢမ်ႇပေႃး ပဵၼ်ဝၼ်းၽီၵိၼ်ၸၢင်ႉပႃး။ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ မိူဝ်ႈၽုၵ်ႈငိူင်ႉဝႄႈၼေႃႈ ၵူၺ်းၼႃႇ တၢင်ႇသွမ်းတေႃႇ ၵႂႃႇၵၢၼ်ၵႂႃႇၵျွင်း ပဵၼ်ၽူႈသိၼ်ၼၢႆးသိၼ် သၢင်ႈပႃႇရမီႇၽွၼ်းလီ တၢၼ်းလီႁဵတ်းၶႃႈ ဝၼ်းသိၼ်ဝၼ်းၽြႃး လွင်ႈၸႃႉၸိူဝ်းၼႆႉ။ ၵူၺ်းၼႃႇဝႃႈ တႃႇတီႈတေဢဝ်ၽႆးၸပ်းတဵၼ်းတႆႈ ဢမ်ႇပႆႇလီတႆႈ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းဝဵင်းၶုၼ်ယူမ် ပုၵ်ႈၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် လႆႈတီႈလဵဝ်ၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ် ၼႂ်းဝဵင်းမိူင်းမႄႈႁွင်ႈသွၼ်ဢေႃႈ တီႈႁိူၼ်းသီသဝႆး ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ယဝ်ႉၵေႃႈ တီႈၼွၵ်ႈဝဵင်းၵေႃႈ တီႈဝၢၼ်ႈမႆႉငႄႉလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း လူင်းၵႂႃႇတၢင်းဝၢၼ်ႈမႆႉငႄႉလွႆၶေႃ ၶၢမ်ႈၶူဝ်ငွၵ်ႈၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း တေယူႇၽၢႆႇၶႂႃမိုဝ်းၶႃႈ။ ဝၢၼ်ႈရၵ်ႉထႆး မွၵ်ႇၸမ်ပေႇထမ်ႈပႃ ပီႈၼွင်ႉႁူၺ်ႈၽႃ ၵူဝ်းၵႂႃႇတီႈ ႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်းၶႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်လႆႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ တေၵႂႃႇပုၵ်ႈၸေႃႇၵၼ် မိူဝ်ႈၽုၵ်ႈ တေၵႂႃႇၵျွင်းဝတ်ႉၽြႃးသိင် ၵႂႃႇႁဵတ်းၵၢၼ်လီ ၵွင်းမူးၵုသူဝ်ႇ ၵႂႃႇဝႆႈၽြႃး ၼင်ႈၵမ်ႇမထၢၼ်းၵၼ် ၵႂႃႇလႆႈၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၵႂႃႇပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ်ၵၼ်လႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉယွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇ လုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ တေယူႇၽၢႆႇၶႂႃမိုဝ်း။ ပီႈၼွင်ႉတၢင်းမိူင်းတႆး မိူဝ်ႈၽုၵ်ႈ တေသိုဝ်ႉၵႃးၸွင်ႇလႆႈ ဢမ်ႇပႆႇလီသိုဝ်ႉၼေႃႈ ပေႃႈလဵင်ႉမႄႈလဵင်ႉ ၵႂႃႇသိုဝ်ႉဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 25 တၼင်းၼူၺ်ႇ ဝၼ်းတိတ်ႉ တီႈ 27 တၼင်းလႃႇ ဝၼ်းၸၼ် တီႈ 28 ၼၼ်ႉပဵၼ်ဝၼ်းႁူဝ်ၶဝ်ႈပႃး ၶႅမ်ႉလီၼႃႇၼေႃႈ။ ပီႈၼွင်ႉႁဝ်းၶႃႈ လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး လၢင်းၶိူဝ်း ၼမ်ႉၸၢင် မွၵ်ႇမႆႇ မႃးတီႈလၢင်းၶိူဝ်းၶႃႈ တီႈသႅင်ႇၼၢင်း ၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၵႂႃႇတီႈဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ႇယႂ်ႇယႂ်ႇသွင်တူဝ်ၶႃႈ။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ။ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်ႇတေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင် ၵၢတ်ႇလႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ။ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးၽၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ်ပႅတ်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼႆႉ ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆး ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆးၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ လိူၼ် 9 တေၵႂႃႇမူၼ်းၵျႃႇသပတေး ဝၼ်းၽတ်းထီႉ 31 လိူၼ် 9 မူၼ်းတဵမ်ႁူၺ်ႇ 1 ပီမီးၼိုင်ႈပွၵ်ႈ ယႃႇပေလႆႈၵၢတ်ႇလႆႈၵျႃႇ။ ပေႃႈမႄႈတႆးပၼ်လုၵ်ႈပၼ်လၢၼ် လုၵ်ႈလၢင်းလုၵ်ႈလၢၼ်တႆးပၼ်ပေႃႈပၼ်မႄႈ ပၼ်ပေႃႈထဝ်ႈမႄႈထဝ်ႈ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၽွၼ်းလီၼႂ်းလႅမ်တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တေလႆႈထွင်ႇပိူင်ပၼ် ၵႃႇယ ဝၸီႇ မၼေႃးၵမ်ႇ တင်းယိင်းလႄႈၸၢႆး ၼင်ႇႁိုဝ်တေလႆႈႁူပ်ႉထူပ်းထိုၵ်ႇတၢင်းလီ ပၢင်းပဵၼ်တၢင်းၵတ်းတၢင်းယဵၼ် ၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ။ တီႈၶႃႈပေႃႈၸေးလေးပၢၼ်ၵဝ်ႇ ၽတ်းႁေႃးမႃးပဵၼ်တၢင်းၵျၢင်ႉၵမ် ၼပ်ႉယမ်ၶွင်ၵေႃႉလႂ်ၵေႃႉၼၼ်ႉဢေႃႈ။ လႆႈထွမ်ႇလႆႈယိၼ်းၶၢဝ်ႇပေႃႈၸေးလေးယဝ်ႉ ၶႅၼ်းတေႃႈၸႂ်ပိင်ႇၺႃႇပၢႆးႁူႉပၢႆးမေႃ တီႈပီႈၼွင်ႉႁဝ်းၶႃႈမီးယူႇၼၼ်ႉ ၸဵၼ်ႇၸႃႇဝူၼ်ႉတူၺ်းယဝ်ႉၵေႃႈ ထတ်းသၢင်တႅပ်းတတ်းဢဝ်ၵေႃႉလဵဝ်ၶႃႈ။ ၶၢဝ်ႇပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်းယွၼ်းပၢင်းဢဝ် ၵုင်းၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး ၵျွႃႉလူင်းမႃး ၵျွတ်ႈမျွၵ်ႈပၼ် တၢင်းယူႇလီသုင်ဝၢၼ် ၵိၼ်ဝၢၼ်မၢၵ်ႈမီး တူဝ်ႈတွၼ်း တၢင်းႁဵတ်းႁၢင်ႈသၢင်ႈပွင် ၵျၢမ်ႇမႃႇၶတ်းၸႂ် သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း ၸိူဝ်းလႆႈႁူပ်ႉထူပ်းထိုၵ်ႇ ၼင်ႇၵၢင်ၸႂ်ၵျိူၵ်ႈ ၵုသူဝ်ႇၽွၼ်းလီၼၼ်ႉ မျႃႉထွၵ်ႇမျွၵ်ႈပၼ် ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမႃႉ မျႃႉသြႃႇမျႃႉ မျွၵ်ႈသြႃႇမျွၵ်ႈ ထွၵ်ႈသြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။